ပုၼ်ႈတႃႇႁဝ်းၶႃႈ ၵႅတ်ႇၶႄ ဢဝ်ၶိုၼ်းမိူင်းႁဝ်းၶႃႈ တႄႉတႄႉဝႃႈဝႃႈ။ ၵွပ်ႈၸိူင်ႉၼၼ်ၼၼ်ႉလႄႈ ၵၢၼ်ဢဝ်ၶိုၼ်းမိူင်း ဢၼ်ဝႃႈၼၼ်ႉ ႁဝ်းၶႃႈ လၢတ်ႈဢဝ်ၵူၺ်းဢမ်ႇလႆႈ၊ ႁဝ်းၶႃႈလူဝ်ႇလႆႈႁဵတ်း ၵႂႃႇၸူးယိူင်းမၢႆႁဝ်း။ ႁဝ်းၶႃႈလၢတ်ႈယူႇတီႈလဵဝ်၊ ႁဝ်းၶႃႈမွင်းယူႇတီႈလဵဝ်၊ ႁဝ်းၶႃႈသမ်ႉဢမ်ႇၽွမ်ႉႁူမ်ႈၵၼ်၊ ႁဝ်းၶႃႈသမ်ႉဢမ်ႇပၼ်ႁႅင်းၵၼ်၊ ႁမ်ႉၵုမ်ႇသႄႉၼႄၵၼ်၊ ႁမ်ႉၵုမ်ႇမွင်းပႂ်ႉတူၺ်းၵူၺ်း။ ဝၼ်းၼႆႉတႄႉ ဢၼ်ႁဝ်းၶႃႈၶႂ်ႈလႆႈ ဢၼ်ဝႃႈ ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်လွတ်ႈလႅဝ်း ဢၼ်ဝႃႈၼၼ်ႉ မၼ်းပဵၼ်မႃးလႆႈ။ ႁဝ်းၶႃႈတူၺ်းဝၢၼ်ႈမိူင်းပိူၼ်ႈ สวัสดีครับ แฟนเพจไทย PBS North ครับ ตอนนี้ผมอยู่ที่กองบัญชาการทหารสูงสุดในรัฐฉานประเทศเมียนมา ตรงข้ามจังหวัดแม่ฮ่องสอนนะครับ ซึ่งขณะนี้พลเอกเจ้ายอดศึกผู้นำ RCSS กำลังกล่าวกับประชาชนและทหารที่ขึ้นมาบริเวณนี้ ซึ่งจะมีพิธีลงนามความร่วมมือระหว่าง RCSS กับองค์กรเจนีวาคอร์จากประเทศสวิตเซอร์แลนด์นะครับ ซึ่งจะเป็นการลงนามความร่วมมือในด้านการพัฒนาในเรื่องของการเกณฑ์ทหารที่จะไม่มีเด็กอายุต่ำกว่า 18 ปีเข้ามาเป็นทหาร เพื่อยืนยันว่า RCSS นั้น ในของ RCSS นั้นจะไม่มีทหารเด็กที่อายุต่ำกว่า 18 ปีครับ ซึ่งขณะนี้พลเอกเจ้ายอดศึกกำลังกล่าวอธิบายกับประชาชนและทหารที่มาอยู่ในบริเวณนี้ครับ ႁဝ်းၶႃႈတေဢဝ်လိၵ်ႈႁႂ်ႈလႆႈတုၵ်းယွၼ်း မေႃယႃၶဝ်ႈတႅၵ်ႇႁႂ်ႈတုၵ်းယွၼ်းဢဝ် ဢၼ်ၼၼ်ႉၵေႃႈဢမ်ႇပဵၼ်လႆႈ။ ဢၼ်တေပဵၼ်လႆႈၼႆႉ ပဵၼ်သင်လႃႇ၊ ပွႆးတိုၵ်းမၼ်း သဵၼ်ႈတၢင်းလူင် ႁႃႈသဵၼ်ႈ။ သဵၼ်ႈတၢင်းထီႉၼိုင်ႈ တပ်ႉသိုၵ်းႁဝ်းလူဝ်ႇၵႅၼ်ႇၶႅင်၊ တပ်ႉသိုၵ်းႁဝ်းလူဝ်ႇမီးႁႅင်း၊ တပ်ႉသိုၵ်းႁဝ်းလူဝ်ႇမေႃႁၵ်ႉပေႃႈမႄႈၵူၼ်းမိူင်း၊ တပ်ႉသိုၵ်းႁဝ်းလူဝ်ႇဢွၼ်ႁူဝ်။ ၵႃႈၸူဝ်ႈတပ်ႉသိုၵ်းႁဝ်းမီးႁႅင်း၊ ၵႃႈၸူဝ်ႈတပ်ႉသိုၵ်းႁဝ်း ဢမ်ႇဢွၼ်ႁူဝ်လႆႈ ပေႃးၼႆ ဢမ်ႇမီးတၢင်းမၼ်းၶႃႈ။ ၵေႃႉလဵဝ်ႁဵတ်းၵၢၼ်ဝၢၼ်ႈမိူင်းၼေႃႈ မၼ်းပဵၼ်လႆႈ။ ครับ ซึ่งฝั่งขวาบริเวณนี้ก็จะเป็นเจ้าหน้าที่ทหารผู้บริหารระดับสูงของ RCSS ครับ แล้วก็อีกฝั่งหนึ่งก็จะเป็นเจ้าหน้าที่ขององค์กรเจนีวาคอร์จากประเทศสวิตเซอร์แลนด์ครับ ၸဝ်ႈဝႃႈ ၼင်ႇမိူင်းတႆးၼႆႉ ၵူၺ်းၵႃႈ ထုၵ်ႇလႅၼ်ႈၸွမ်းၵူၼ်းၽူႈဢွၼ်ႁူဝ် ၽူႈၶဵၼ်မႃးတႃႇသေႇ ทหารแล้วก็มีประชาชนที่อยู่ในรัฐฉานเข้ามาชมว่าบริเวณนี้จะมีงานวันปีใหม่ในคืนนี้ด้วยครับ ၵွပ်ႈပိူဝ်ႈဝႃႈ မီးမုၵ်ႉၸုမ်းၼၼ်ႉလႄႈ ႁဝ်းၶႃႈ ပူၼ်ႉလွၵ်းပိူၼ်ႈမႃးလႆႈသေပွၵ်ႈ။ မီးၸႂ်ဝႆႉ မီးတၢင်းႁူႉတၢင်းမေႃ ႁဝ်းၶႃႈ မီးပၢႆးဝူၼ်ႉ ဢၼ်ၼႄတၢင်းၵႂႃႇမၼ်းၵေႃႈ ၸၢင်ႈႁဵတ်းသင်။ မီးတၢင်းႁူႉတၢင်းမေႃ မီးပၢႆးဝူၼ်ႉ ၼႄတၢင်းၵႂႃႇယဝ်ႉၼႆသေတႃႉၵေႃႈ ႁဝ်းၶႃႈ ဢမ်ႇႁတ်းႁၢၼ်ၼႆလႄႈ ၶွၼ်ႈတုမ်ၵၼ်ၼႆလႄႈ တေႃႇသူႈပိူၼ်ႈၼႆၵေႃႈ ႁဝ်းၶႃႈၵေႃႈ ဢမ်ႇလႆႈမႃးသေပွၵ်ႈ။ ႁဝ်းၶႃႈၵေႃႈ ဢမ်ႇလႆႈ မိူၼ်တင်းမီးတၢင်းႁူႉ မိူၼ်တင်းမီးပၢႆးဝူၼ်ႉဝႆႉ ပဵၼ်လၢႆလၢႆဝႆႉ မိူၼ်မၢၵ်ႇႁိၼ်သႅင်လူင် မူၵ်းလူင်ၼႂ်းလွႆၼၼ်ႉၵေႃႈယဝ်ႉ ႁဝ်းၶႃႈ ဢမ်ႇၸၢင်ႈဢဝ်မႃး သူၺ်ႇၼႄ ႁႂ်ႈၵမ်ႇၽႃႇ ၽူႈမႃးသိုဝ်ႉၵႃႈယႂ်ႇၵႃႈလုင်းလႆႈ။ ၵွပ်ႈၼႆ ဝၼ်းမိူဝ်ႈၼႆႉၼႆႉ သဵၼ်ႈတၢင်းႁဝ်းၶႃႈၼႆႉ ၼိုင်ႈ ႁဝ်းၶႃႈမီးတပ်ႉသိုၵ်းယဝ်ႉ ႁဝ်းၶႃႈလူဝ်ႇဢွၼ်ၵၼ်ပၼ်ႁႅင်းတပ်ႉသိုၵ်း။ သွင် ပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ဝႃႈ ၶႂ်ႈလႆႈဝၢၼ်ႈၶႂ်ႈမိူင်း ဢၼ်ဝႃႈၼႆႉ ယႃႇပေၼင်ႈႁဵတ်းလႄႈလၢတ်ႈ ၼင်ႈႁဵတ်းလႄႈဝူၼ်ႉ ယူႇလၢႆလၢႆၵူၺ်း၊ လူဝ်ႇဢွၼ်ၵၼ်ပၼ်ႁႅင်း။ ယႃႇပေသႄႉၼႄၵၼ်ၵူၺ်း။ ၵဝ်သႄႉမႂ်း မႂ်းသႄႉၵဝ် ႁဝ်းၶႃႈလႆႈသင်မႃး ႁဝ်းၵေႃႈလူဝ်ႇမႃးပၼ်ႁႅင်းၵၼ်။ ၶေႃႈထီႉသၢမ် တႃႇတေပူၵ်းပွင်ဝၢၼ်ႈမိူင်း ဢၼ်ဝႃႈၼၼ်ႉ လုၵ်ႈဢွၼ်ႇပဵၼ်ႁႅင်းမိူင်း။ ၵွပ်ႈၼၼ်လႄႈ လုၵ်ႈဢွၼ်ႇႁဝ်းၶႃႈ ၵူႈတီႈၵူႈလႅၼ်ၸိူဝ်းၼၼ်ႉ ပေႃႈမႄႈၵူၼ်းမိူင်းၶဝ် ၸိူဝ်းၼၼ်ႉ လၵ်းသဵင်ၸိူဝ်းၼၼ်ႉ လူဝ်ႇပၼ်ႁႅင်းလုၵ်ႈဢွၼ်ႇႁဝ်း ႁဵၼ်းလိၵ်ႈႁဵၼ်းလၢႆး ႁဵၼ်းလိၵ်ႈလၢႆး ႁႂ်ႈသွၼ်လိၵ်ႈလၢႆး ႁႂ်ႈလၵ်းလႅမ်။ လုၵ်ႈဢွၼ်ႇႁဝ်း ဢမ်ႇမေႃလိၵ်ႈၼႆၼႆႉ ယႃႇႁႂ်ႈမီးတၢင်းလဵဝ်ၼႆၵႂႃႇတၢင်းၼႃႈ။ ပေႃးဢမ်ႇႁူႉလိၵ်ႈၵေႃႈ ပၢႆးဝူၼ်ႉၵႂၢင်ႈ တၢင်းႁူႉမီး။ ซึ่งกว่าจะมีการที่จะลงนามเซ็นสัญญาความร่วมมือกันในวันนี้นั้น มีการพูดคุยมาแล้วถึงสองถึงสามครั้งนะครับ ซึ่งครั้งนี้ก็มีการลงนามที่บริเวณกองบัญชาการทหารสูงสุด แล้วก็ก่อนที่จะมีการลงนามอย่างเป็นทางการอีกครั้งหนึ่งที่นครเจนีวา ประเทศสวิตเซอร์แลนด์ ในช่วงต้นปีหน้าครับ ซึ่งนอกจากจะลงนามเรื่องของทหารที่อายุต้องเกิน 18 ปีแล้ว ก็จะเป็นลงนามพัฒนาเรื่องของการศึกษาเด็กด้อยโอกาสในพื้นที่รัฐฉาน แล้วก็เด็กที่ได้รับผลกระทบจากภัยสงคราม พ่อแม่เสียชีวิต ไม่มีโอกาสทางการศึกษา องค์กรเหล่านี้ก็จะเข้ามาร่วมกันพัฒนาการศึกษาให้มีอนาคต ซึ่งจะเป็นกำลังหลักที่จะเข้ามาพัฒนาของสภากอบกู้รัฐฉานในอนาคตครับ ပိုၼ်ႉၼႄႁဝ်းလၢႆလၢႆ။ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇဢၼ်ၵႅတ်ႇၶႄ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ဢသၢၵ်ႈ 18 လူင်းၽၢႆႇတႂ်ႈၼႆႉ ႁဝ်းၶႃႈဢမ်ႇမႃးႁဵတ်းသိုၵ်းၵၼ်ဝႃႈၼၼ် ႁဝ်းၶႃႈလူဝ်ႇႁဵတ်းၼႄ။ ၵူၺ်းၸဵမ်ၵႃႈၵမ်းၼႆႉ ၵိၼ်ၼႆဝႃႈ ၶဝ် ILO ၶဝ်တင်းသဵင်ႈတႄႉၼႆႉ တေၸွႆႈၵႅတ်ႇၶႄၶႃႈယဝ်ႉ ဝၼ်းမိူဝ်ႈၼႆႉ။ ဢၼ်ပိူၼ်ႈၼႄႁဝ်းတင်းသဵင်ႈၼႆႉ ပဵၼ်ၸိူဝ်း ပဵၼ်ပၢၵ်ႇပဵၼ်သဵင်ၶႃႈယဝ်ႉ။ ၵူၺ်းပွၵ်ႈၼႆႉ ႁဝ်းၶႃႈဢမ်ႇလႆႈလူင်းလၢႆးမိုဝ်းၵၼ်။ ပိူၼ်ႈၼႄႁဝ်းၵေႃႈ ၶဝ်ၵေႃႈၶိုၼ်းမႃးလၢတ်ႈၼႄႁဝ်းဝႆႉ ၶဝ်ဢမ်ႇၸၢင်ႈၵႅတ်ႇၶႄပၼ်ႁဝ်း ၶဝ်ဢမ်ႇၸၢင်ႈပဵၼ်ပၢၵ်ႇပဵၼ်သဵင်ပၼ်ႁဝ်း။ ဝၼ်းမိူဝ်ႈၼႆႉတႄႉ ပေႃးပိူၼ်ႈၼႄ RCSS ၵေႃႈ မိူၼ်ၼင်ႇၼႄၶိၼ်ႇၼႃႇ ၶေႃႈၶႃႈယဝ်ႉ ၵမ်းၼႆႉတႄႉ ၼႄပႃးၶဝ်ၸဝ်ႈ ၵွပ်ႈပိူဝ်ႈၶဝ်ၸဝ်ႈမီးပုၼ်ႈၽွၼ်းဢဝ်လူး တႃႇလႆႈၵႅတ်ႇၶႄ ၵွပ်ႈၼႆလႄႈ လုၵ်ႈဢွၼ်ႇႁဝ်း တႃႇလႆႈသၢင်ႈ တႃႇလႆႈပဵၼ်ဢဵၼ်ႁႅင်းမိူဝ်းၼႃႈၼႆႉ ပၢႆးပိင်ႇၺႃႇႁဝ်းၶႃႈ လူဝ်ႇသၢင်ႈၶႃႈယဝ်ႉ။ ၶေႃႈထီႉသၢမ် ၶေႃႈထီႉသီႇ ၵၢၼ်ပၢႆးမိူင်း တၢင်းၼွၵ်ႈမိူင်း ၵၢၼ်ပၢႆးမိူင်း တၢင်းၼွၵ်ႈမိူင်းၼႆႉ ႁဝ်းၶႃႈတေႁိုဝ် ပေႃးႁဝ်းမေႃလိၵ်ႈမေႃလၢႆး ပေႃးႁဝ်းမေႃၵႂၢမ်းပိူၼ်ႈ မေႃၽႃႇသႃႇပိူၼ်ႈ ပေႃးၼႆ မၼ်းဢမ်ႇလႆႈၶႃႈ။ ၵွပ်ႈၼႆလႄႈ ၵၢၼ်ပၢႆးမိူင်း တၢင်းၼွၵ်ႈမိူင်းၼႆႉ တႃႇတေၶိုၼ်ႈၸူး UN မႃးၼႆႉ ႁဝ်းၶႃႈလူဝ်ႇမီးတၢင်းႁူႉတၢင်းႁၼ်ၶႃႈ။ ၵွပ်ႈၼႆလႄႈ ၵၢၼ်ပၢႆးမိူင်းၼႆႉ ၵၢၼ်ၽၢႆႇတႆးႁဝ်း ယူႇၼွၵ်ႈမိူင်း สวัสดีครับ สวัสดีแฟนเพจที่เข้ามาใหม่ด้วยนะครับ ตรงนี้ก็คือ อีกสักครู่จะมีพิธีลงนามความร่วมมือระหว่าง RCSS สภากอบกู้และฟื้นฟูรัฐฉาน ร่วมกับองค์กรเจนีวา คอล ซึ่งเป็นองค์กรสิทธิมนุษยชนจากประเทศสวิตเซอร์แลนด์ที่จะเข้ามาร่วมกันพัฒนาครับ ซึ่งก่อนหน้านี้องค์กรเจนีวา คอล ก็ได้มีการลงนามความร่วมมือกับกลุ่มชาติพันธุ์ในประเทศเมียนมาแล้วห้ากลุ่มครับ โดยมีกลุ่ม KNU ลงนามเป็นกลุ่มแรก ငိုၼ်းတွင်းၶႃႈ ဢမ်ႇမီးငိုၼ်းၼႆ ပူၵ်းပွင်မုၵ်ႉၸုမ်းလႆႈၶႃႈ။ ဢမ်ႇမီးငိုၼ်းၼႆ သၢင်ႈၶိုၼ်ႈဢဵၼ်ႁႅင်းလႆႈၶႃႈ။ ၵွပ်ႈၼၼ်လႄႈ ငိုၼ်းၼႆႉ ႁဝ်းၶႃႈလူဝ်ႇမီးပၢႆးဝူၼ်ႉႁႃငိုၼ်းၶႃႈ။ ၵၢၼ်ႁႃငိုၼ်းၼႆႉ ႁဝ်းတေႁႃတီႈလႂ်လႃႇ။ မၼ်းဢမ်ႇလႆႈ ႁႃလႆႈၶႃႈ။ ၼႂ်းမိူင်းတႆးႁဝ်း ႁႃလႆႈၶႃႈ။ ပေႃးႁဝ်းၶႃႈ မီးသုၼ်ႇလႆႈသုၼ်ႇလဵၼ်ႈႁေႁဵတ်း၊ မီးဢႃႇၼႃႇသေလႆႈႁဵတ်း၊ ၽွမ်ႉၵၼ်သေလႆႈႁဵတ်း၊ မီးပိၺ်ႇၺႃႇသေလႆႈႁဵတ်း ႁႃလႆႈၶႃႈ။ ၼမ်ၼႃႇၶႃႈ သၽႃႇဝၵုမ်းၶွင် ၼႂ်းမိူင်းတႆးႁဝ်း။ ဝၼ်းမိူဝ်ႈၼႆႉ ႁဝ်းဢမ်ႇမီးတၢင်းႁူႉမေႃႁႃမၼ်း၊ ႁဝ်းဢမ်ႇမီးတၢင်းႁူႉ တႃႇတေႁဵတ်းမၼ်း၊ ႁဝ်းဢမ်ႇမီးဢႃႇၼႃႇသေလႄႈ ပူၵ်းပွင်မၼ်း။ ၵွပ်ႈၼႆလႄႈ တႃႇတေပူၵ်းပွင်ၵၢၼ်ပၢႆးမၢၵ်ႈမီးၼႆႉ လူဝ်ႇမီးတၢင်းႁူႉ၊ လူဝ်ႇမီးပၢႆးဝူၼ်ႉ၊ လူဝ်ႇမီးဢႃႇၼႃႇ၊ မၼ်းၸင်ႇၸၢင်ႈႁဵတ်းလႆႈ၊ မၼ်းၸင်ႇၸၢင်ႈႁႃလႆႈ ငိုၼ်းၵွၼ်ႈယႂ်ႇၵွၼ်ႈလူင်။ ႁဝ်းၶႃႈၶႂ်ႈမၢၵ်ႈမီးယူႇ၊ ႁဝ်းၶႃႈသမ်ႉၵုမ်ႇပၢႆႈႁေလႄႈ မုင်ႈမွင်းဝႆႉ ဢမ်ႇလႆႈၶႃႈ။ ၵွပ်ႈၼႆ ႁဝ်းလူဝ်ႇၽွမ်ႉၵၼ် ဢဝ်မိူင်းႁဝ်းၶႃႈႁႂ်ႈလႆႈ။ ႁဝ်းၶႃႈမီးယဝ်ႉ ၽႅၼ်ႇလိၼ်ႁဝ်း ဝၼ်းမိူဝ်ႈၼႆႉ ႁဝ်းလူဝ်ႇဢဝ်ႁႂ်ႈလႆႈ။ ပေႃးဢဝ်လႆႈ ပေႃးၼႆ ႁဝ်းၶႃႈတုၵ်ႉၶမႃး 10 ပီ ႁဝ်းၶႃႈလႆႈမူၼ်ႈသိူဝ်းၵႂႃႇ 100 ပီ 1,000 ပီတၢင်းၼႃႈၶႃႈ။ ပေႃးႁဝ်းၶႃႈၵုမ်ႇပၢႆႈ ပေႃးၼႆလႄႈ ႁဝ်းၶႃႈမၢၵ်ႈမီးယူႇ 10 ပီ ႁဝ်းၶႃႈလႆႈပဵၼ်ၵူၼ်းၵွၼ်ႇၵူၼ်းၽၢၼ် ၵူၼ်းၼႃႈလဵၵ်ႉတႃၼွႆႉၵႂႃႇ 100 ပီ 1,000 ပီ လုၵ်ႈလုၵ်ႈလၢၼ်လၢၼ်ႁဝ်းၶႃႈ။ ၵွပ်ႈၸိူင်ႉၼႆလႄႈ ဢၼ်ၼႆႉၵေႃႈ ၶႂ်ႈႁႂ်ႈပွင်ႇၸႂ်ဝႃႈ ဢၼ်ႁဝ်းၶႃႈလူင်းလၢႆးမိုဝ်း ၸွမ်းၵျီႇၼီႇဝႃႇၶေႃး ဝၼ်းမိူဝ်ႈၼႆႉ ႁဝ်းၶႃႈမီးယိူင်းဢၢၼ်းႁိုဝ် ဢၼ်ဝႃႈၼၼ်ႉ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် ၽူႈဢွၼ်ႁူဝ်ႁဝ်းၶဝ် ႁႂ်ႈပွင်ႇၸႂ်သေၵမ်း၊ ႁႂ်ႈႁူမ်ႈမိုဝ်းႁဵတ်းသေၵမ်း မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင် ၸွမ်သိုၵ်းလူင် ယွတ်ႈသိုၵ်းၶွင် မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းယူႇၶႃႈဢေႃႈ။ ထိုင်မႃးၶၢဝ်းမၢႆၶႃႈ ယွၼ်းထိမွၵ်ႇဢဝ်တၢင်တူဝ် ၸုမ်းၸေႇၼေႇဝႃႇၶေႃး ၵေႃႉၼိုင်ႈ မွၵ်ႇလၢတ်ႈၶေႃႈၵႂၢမ်းၼႆၶႃႈလႄႈ ယွၼ်းထိမွၵ်ႇဢေႃႈ။ นี่ครับ นี่คือประธานขององค์กรเจนีวาคอร์ด ที่จะมาลงนามความร่วมมือกับ RCSS ครับ Mr. Chairman, esteemed leaders, respected guests, ladies and gentlemen. I must begin by saying that I'm honored to be here today in Low Tai Lang, in the Shan State, at the headquarters of the Restoration Council of Shan State, Shan State Army, on behalf of my colleagues and our key international partners here with me today. I would like to convey how grateful we are for the kind hospitality we have been shown and the warm welcome we have received for this important, strictly humanitarian visit. For this respect and kindness, and for all the efforts required to make our presence here possible, I thank the chairman and the leadership of the RCSS. Mr. Chairman, esteemed leaders, at long last, it is my sincere honor to commend you on your signing of Geneva Call Deed of Commitments to protect children from the effects of armed conflict. As you know, significant efforts for RCSS and Geneva Call to sign this commitment have been made throughout the past years. We acknowledge and appreciate that the original decisions by the RCSS leadership to sign this deed of commitment was reached some time ago. Despite some setbacks, Mr. Chairman, Geneva Call appreciated the dedication RCSS demonstrated to this endeavor. Notwithstanding the delay of the signing, Mr. Chairman, you and the RCSS leadership ensured cooperation between RCSS and Geneva Call that never ceased. We thank you for this perseverance. With the long and arduous journey to the signing in mind, I am especially grateful to be here today. Today, Geneva Call, RCSS signed this momentous agreement, and we open the doors to an even stronger humanitarian partnership and to the full implementation of this deed of commitment. Mr. Chairman, on this important occasion, I would like to take a moment to consider the broader scope of Geneva Call's work and the landscape of conflict in which we operate. Geneva Call, like many organizations and individuals, remain concerned over the situation of civilians affected by armed conflict in Shan State and in many other parts of the world. Geneva Call is one of many organizations working on protection. Despite our collective efforts, civilians and those who no longer participate in armed conflict continue to suffer. All too often, it is children who suffer disproportionately. Around the world, all of Geneva Call's work embodies our unique approach. Rather than assisting victims or punishing those who are responsible for violations, we do support armed entities' efforts to prevent behaviors that could harm communities. We do our preventive work by engaging armed entities, particularly non-state ones, on humanitarian norms. As armed conflict go on, we believe that all who take up arms should be reminded of their obligations as they fight. Civilians have rights. Fighters have obligations and rights too. Those who no longer participate in hostilities, such as fighters who are sick or wounded or taken prisoner, also have rights. Often, their rights are blatantly denied. This year, we celebrate the 70th anniversary of the 1949 Geneva Conventions and the 30th anniversary of the Convention of the Rights of the Child. Both texts, breakthrough instruments for humankind, protect values we all hold dear, such as humanity. Not all armed entities, whether state or non-states, have been persuaded on the relevance of respecting the law that regulates conduct in armed conflict, known as international humanitarian law. Geneva Call engages in dialogue with armed actors all over the world, working to build understanding that respect for humanitarian norms neither weaken the parties to the conflict nor leads them to defeat. Quite on the contrary, respect for these rules may inspire pride among leaders, instill a sense of honor among troops, and showcase professionalism to the world. สวัสดีสำหรับแฟนเพจที่เข้ามาใหม่นะครับ ก็คือตอนนี้ก็คือพิธีลงนามความร่วมมือพัฒนาทางด้านการศึกษา พัฒนาคุณภาพชีวิต แล้วก็พัฒนาเรื่องของทหารใน RCSS ครับ ก็คือเป็นพิธีลงนามร่วมกับ RCSS ร่วมกับองค์กรเจนีวาคอลจากประเทศสวิตเซอร์แลนด์ ซึ่งอีกสักครู่ก็จะมีพิธีลงนามกันที่กองบัญชาการทหารสูงสุดในรัฐฉานประเทศเมียนมาครับ อยู่ตรงข้ามจังหวัดแม่ฮ่องสอน Their enforcement plans and ซึ่งนอกจากไทย PBS แล้วก็มีสื่อมวลชนกลุ่มหนึ่งมาคอยติดตามและสังเกตการณ์ในครั้งนี้ด้วยครับ แล้วก็มีสื่อมวลชนจากประเทศญี่ปุ่นเข้ามาติดตามสถานการณ์ภายใน และก็การลงนามความร่วมมือในครั้งนี้ด้วยครับ Thank you, Mr. Chairman. Awareness raising campaigns to those in command so that they can in turn disseminate their own rules and sanction those who breach the rules. Geneva Call understands that, viewed alongside the standard practice of international agencies and organizations, our work defies the trends. We do not join in naming, in shaming, and condemnation of parties to conflict. นี่ก็คือประชาชนที่อยู่ในรัฐฉานที่เข้ามาเที่ยวงานปีใหม่บนกองบัญชาการทหารสูงสุด แล้วก็มีทหารมาร่วมเข้าพิธีการลงนามในครั้งนี้ด้วยครับ ซึ่งการลงนามในครั้งนี้ก็จะเป็นการลงนามต่อหน้าประชาชนและทหาร เพื่อสร้างความเข้าใจว่าองค์กรเจนีวาคอลนั้นคืออะไร แล้วก็การลงนามมีวัตถุประสงค์อะไร แล้วก็จะทำอะไรในอนาคต We sign humanitarian commitments with armed non-state actors, and we work as hard as our resources allow to support the full implementation. ขอบคุณสำหรับแฟนเพจทุกท่านนะครับ ทางเรามีโอกาสได้ขึ้นมาติดตามความเคลื่อนไหวหรือว่าสถานการณ์บนกองบัญชาการทหารสูงสุด ก็จะอัปเดตเรื่องราวบนข้างบนนี้ แล้วก็จะมีไลฟ์สดพิธีปีใหม่ในคืนนี้ด้วยครับ And build local capacities to use humanitarian norms to better regulate their lives and safety. In most of the world's conflicts, combatants are not isolated and separated from the community, as we can see here tonight also, but actually make up an integral part of it. Fighters can therefore be key agents of protection. Soldiers and commanders, of course, do take part in the conflicts that drive today's humanitarian crisis. But this direct involvement also equips them with the power, the influence, and insight necessary to ฝั่งซ้ายมือของผมนี่ก็คือเป็นเจ้าหน้าที่จากองค์กรเจนีวาคอลที่เดินทางมาจากประเทศสวิตเซอร์แลนด์ ซึ่งการลงนามความร่วมมือในครั้งนี้ก็จะเป็น ถือว่าเป็นการลงนามในพื้นที่กองบัญชาการทหารสูงสุด ก่อนที่จะมีการลงนามอย่างเป็นทางการอีกครั้งที่นครเจนีวาประเทศสวิตเซอร์แลนด์ครับ Enabling the use of recruitment of children for military and non-military duty. In consequences, they released more than 60 children from their ranks. In the DRC Congo, the armed militia group called Alliance for Free and Sovereign Congo signed a deed of commitment with Geneva ၸိုင်ႈၵႂႃႇၸႃႉ မီးၵၢၼ်လူင်းၼၢမ်းၼႂ်းၶၢင်ႈၼႆႉလႆႈၼၼ်ႉ ၵေႃႈထိုဝ်ဝႃႈ မီးၵၢၼ်တိတ်းတေႃႇၵၼ် ပရသၢၼ်ၵၼ်မႃး မီးၶႂၢမ်းၽယႃးယၢမ်းမႃးလႅဝ် ၵႂႃႇသွင်ၶၢင်ႈ။ ၶၢင်ႈၼႆႉ ထိုဝ်ဝႃႈပဵၼ်ၶၢင်ႈထီႉသၢမ် တီႈသႃမၢတ်ႈမႃးလူင်းၼၢမ်းၵၼ်လႆႈ ၼႂ်းၶၢင်ႈၼႆႉၶႃႈ။ We look forward to seeing what humanitarian achievements we can reach with RCSS in Shan State. Mr. Chairman, we are convinced that RCSS can help lead the way towards ၸိုင်ႈတၢင်းထိမ်းငၢၼ်းၵေႃႈ မီးဢူဝ်းၵၢတ်ႇလႆႈၽုတ်းၶုႆၵပ်း ၽူၼ်ဢဵၵ်ႇယွတ်ႈသိုၵ်း ပရထၢၼ်သၽႃး ၵွပ်ႇၵူႈလႄႈ ၽိုၼ်ႉၽူႈရၢတ်ႉသျၢၼ်း ၶိုဝ်းဝတ်ႉထုပရသူင် တၢင်း RCSS ၵေႃႈမွင်ဝႃႈ ၶိုဝ်းၼိုင်ႈ ၶဝ်လႆႈႁပ်ႉၶႂၢမ်းႁူမ်ႈမိုဝ်း ၼႂ်းၵၢၼ် လွင်ႈၶွင်ၵၢၼ်ၵဵၼ်ထႁၢၼ် တီႈဢႃႇယု မႆႈတမ်ႇၵႂႃႇ 18 ပီ ၸိုင်ႈ ဢူင်းၵၢၼ် ၵျႃႇၼီႇဝႃႇ ၶဝ်ၶဝ်ႈမႃး ၵေႃႈၸႃႉပဵၼ်သဵင်သထွၼ်းဝႃႈ တၢင်း RCSS ၼႆႉ ႁဝ်းမႆႈမီးထႁၢၼ်တီႈတမ်ႇၵႂႃႇ 18 ပီ ရူမ်ထိုင် ၽတ်ႉထၼႃၶႂၢမ်းႁူမ်ႈမိုဝ်း တၢၼ်ႈၵၢၼ်သိုၵ်းသႃ ၵပ်း လဵၵ်ႉတွႆႇဢူဝ်းၵၢတ်ႇ တီႈယူႇၼႂ်းရၢတ်ႉသျၢၼ်း လူၺ်ႈသၽေႃႉ လဵၵ်ႉတီႈလႆႈႁပ်ႉၽွၼ်းၵထူပ်း ၸၢၵ်ႇၽေးသူင်ၶရၢမ်း တီႈပေႃႈမႄႈသဵဝ်ၸီးဝိတ်း မႆႈမီးဢူဝ်းၵၢတ်ႇတၢင်းၵၢၼ်သိုၵ်းသႃ ဢူင်းၵၢၼ်လဝ်ႇၼႆႉ ၵေႃႈၸႃႉၶဝ်ႈမႃးၸွႆႈ ႁႂ်ႈဢူဝ်းၵၢတ်ႇတၢင်းၵၢၼ်သိုၵ်းသႃ ႁႂ်ႈလဵၵ်ႉၵုမ်ႇၼႆႉ မီးၵၢၼ်သိုၵ်းသႃ ၸိုင်ႈၵၢၼ်သိုၵ်းသႃၼၼ်ႉ ထိုဝ်ဝႃႈပဵၼ်ၸုတ်ႇရိူမ်ႈတူၼ်ႈတီႈသမ်ၶၼ်း ႁၢၵ်ႇမီးၵၢၼ်သိုၵ်းသႃ ၵေႃႈၸႃႉသႃမၢတ်ႈၽတ်ႉထၼႃၶုၼ်ၼၽၢပ်ႈၸီးဝိတ်း ၼႂ်းဢၼႃႇၶူတ်ႉတေႃႇပႆလႆႈၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ဢၼ်ၼႆႉၶိုဝ်း ပရိဝဵၼ်း ၵွင်ပၼ်းၶျႃးၵၢၼ်ထႁၢၼ်သုင်သုတ်း ၼႂ်းရၢတ်ႉသျၢၼ်း တူင်ႇၶၢမ်ႈၵပ်း ဢမ်းၽိူဝ်းပၢင်မႃးၽႃႉ ၸင်ႇဝတ်ႇမႄႈႁွင်ႈသွၼ်ၶႃႈ။ ဢွၼ်တၢင်းသုတ်း ၼမ်ႉယမ်ယႂ်ႇၼမ်သေ ၵဝ်ၶႃႈယွၼ်းတူင်ႉတၵ်ႉမႂ်ႇသုင်ထိုင် ႁူဝ်ပဝ်ႈလူင်ႁဝ်း ၽူႈဢွၼ်ႁူဝ် RCSS ႁဝ်းၶဝ်တင်းသဵင်ႈ လႄႈ ၽူႈယႂ်ႇၵူၼ်းလူင် လႄႈ ပီႈၼွင်ႉၶႅၵ်ႇ ၸိူဝ်းဢၼ်ၶိုၼ်ႈႁွတ်ႈမႃးထိုင်ပၢင်ပွႆးၼႆႉ ၵူႈၵေႃႉၵူႈၵူၼ်းၶႃႈ။ ဢွၼ်တၢင်းသုတ်း ၵဝ်ၶႃႈယိၼ်းလီတႄႉတႄႉ ဢၼ်လႆႈမႃးႁွတ်ႈထိုင်တီႈလွႆတႆးလႅင်း ဢၼ်ပဵၼ်ငဝ်ႈၸိုင်ႈၶွင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ဝၼ်းမိူဝ်ႈၼႆႉ ၵဝ်ၶႃႈတေယွၼ်းတၢင်တူဝ်မုၵ်ႉၸုမ်းႁဝ်းၶႃႈ ၸုမ်းၵျႃႇၼီႇဝႃႇၶေႃး လႄႈ ၽူႈႁူမ်ႈႁဵတ်းၵၢၼ်ႁဝ်းၶႃႈ ဢၼ်မႃးၽႅဝ်ဝႆႉၸွမ်းၵဝ်ၶႃႈ မႃးဝၼ်းမိူဝ်ႈၼႆႉ ၸိူဝ်းၼၼ်ႉသေ ၶႂ်ႈလၢတ်ႈဝႃႈ ႁဝ်းၶႃႈႁူမ်ၸူမ်းတႄႉတႄႉ တီႈလႆႈမႃးမီးဝႆႉတီႈၼႆႈလႄႈ တီႈဢၼ်သူၸဝ်ႈႁူမ်ၸူမ်းႁပ်ႉတွၼ်ႈႁဝ်းၶဝ် လီလီငၢမ်းငၢမ်းၼၼ်ႉယူႇ။ ၵဝ်ၶႃႈယိၼ်းၸူမ်းၶွပ်ႈၸႂ်ထိုင် ႁူဝ်ပဝ်ႈလူင် လႄႈ ၽူႈဢွၼ်ႁူဝ်ၶွင် RCSS ၶဝ်ၵူႈၵေႃႉတႄႉတႄႉဝႃႈဝႃႈ တီႈဢၼ်သူၸဝ်ႈမီးၼမ်ႉၸႂ်လီသေ ႁၢင်ႈႁႅၼ်းပၼ်ၸုမ်းႁဝ်းၶႃႈ တႃႇႁႂ်ႈမႃးႁွတ်ႈထိုင်တီႈၼႆႈၼၼ်ႉယူႇ။ ဝၢႆးလႆႈႁူမ်ႈမိုဝ်းၵွင်ႉသၢၼ် ႁဵတ်းၵၢၼ်မႃးၸွမ်းၵၼ် လၢႆလၢႆပီယဝ်ႉသေ ထိုင်မႃးယၢမ်းၼႆႉ ဢၼ်သူၸဝ်ႈၶဝ် ၸိူဝ်းပဵၼ်ႁူဝ်ပဝ်ႈလူင် လႄႈ ၽူႈဢွၼ်ႁူဝ်ၶွင် RCSS တင်းလၢႆ ဢွၼ်ၵၼ်ၽွမ်ႉၸႂ် လူင်းလၢႆးမိုဝ်းၶွင် ၶႃႈၽူမ် တိုဝ်းၵမ် ၼိူဝ်ၵၢၼ်ၵႅတ်ႇၶႄ ႁႄႉၵင်ႈလုၵ်ႈဢွၼ်ႇ ယႃႇႁႂ်ႈထူပ်းၺႃးၽေးၽွၼ်းယွၼ်ႈၶွင်ပၢင်တိုၵ်း ၸွမ်းၸုမ်းၵျႃႇၼီႇဝႃႇၶေႃးႁဝ်းၶႃႈၼႆႉ ၵဝ်ၶႃႈယွင်ႈယေႃး ဢဝ်ၵုင်ႇဢဝ်မုၼ်ၸွမ်းတႄႉတႄႉၶႃႈ။ တႃႇတေပဵၼ်ပၢင်လူင်းလၢႆးမိုဝ်းဢၼ်ၼႆႉမႃးၼႆႉ ၸုမ်း RCSS လႄႈ ၸုမ်း GC ႁဝ်း လႆႈၶတ်းၸႂ်မႃး ၸဵမ်မိူဝ်ႈပူၼ်ႉမႃးလၢႆလၢႆပီၼၼ်ႉယဝ်ႉၼႆၼၼ်ႉ သူၶဝ်ႁဝ်းၵေႃႈႁူႉၵၼ်ယူႇၵူႈၵေႃႉယူႇ။ ႁဝ်းၶႃႈႁူမ်ၸူမ်းၸွမ်းလႄႈ ယိၼ်းလီမၵ်းမၼ်ႈၸွမ်း ၶေႃႈတႅပ်းတတ်း ၽူႈဢွၼ်ႁူဝ် RCSS ႁဝ်းၶဝ်ၵူႈၵေႃႉ တႃႇတေလူင်းလၢႆးမိုဝ်းၶေႃႈမၵ်းမၼ်ႈတိုဝ်းၵမ်ၼႆႉယူႇၶႃႈ။ ႁူဝ်ပဝ်ႈလူင်ၶႃႈ ပႅၵ်ႉသမ်ႉဝႃႈ မိူဝ်ႈဢွၼ်တၢင်းၼၼ်ႉ ၵၢၼ်လူင်းလၢႆးမိုဝ်းၼႆႉ မီးလွင်ႈၵိုတ်းယင်ႉ ႁိုင်ၼၢၼ်းၵႂႃႇသေတႃႉၵေႃႈ ႁူဝ်ပဝ်ႈလူင်လႄႈ ၽူႈဢွၼ်ႁူဝ် RCSS သူၸဝ်ႈၶဝ်ၼႆႉ ၶတ်းၸႂ်ႁူမ်ႈသၢင်ႈၶိုင်ပွင်မႃး တႃႇႁႂ်ႈႁွတ်ႈထိုင်ၶၵ်ႉဢၼ်ၼႆႉသေဢမ်ႇၵႃး ၵၢၼ်သၢၼ်မိုဝ်းသူၸဝ်ႈၸွမ်းၸုမ်းၵျႃႇၼီႇဝႃႇၶေႃးႁဝ်းၵေႃႈ ဢမ်ႇတွၼ်ႉယုပ်ႈယွမ်းၵိုတ်းယင်ႉၵႂႃႇသေပွၵ်ႈ။ ၶေႃႈမၼ်ႈၸႂ်လႄႈ လွင်ႈၶတ်းၸႂ်သူၸဝ်ႈၼႆႉ ပဵၼ်တီႈဢၼ်လီယွင်ႈယေႃးတႄႉတႄႉ။ ယွၼ်ႉၼၼ် ႁဝ်းၶဝ်ယိၼ်းလီၸွမ်းလႄႈ ၶွပ်ႈၸႂ်ထိုင်သူၸဝ်ႈတႄႉတႄႉယူႇ။ တူဝ်ၵဝ်ၶႃႈၵေႃႈ ႁူမ်ၸူမ်းၸွမ်းတႄႉတႄႉ တီႈလႆႈမႃးမီးဝႆႉယူႇတီႈၼႆႈ ဝၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉ ၸုမ်းၵျႃႇၼီႇဝႃႇၶေႃးႁဝ်းၶႃႈလႄႈ ၸုမ်း RCSS တေလူင်းလၢႆးမိုဝ်းၶေႃႈလႆႈၸႂ်ဢၼ်ၼႆႉၸွမ်းၵၼ်သေ ႁဝ်းၶဝ်ပိုတ်ႇတၢင်းႁပ်ႉတွၼ်ႈ တႃႇတေတိူဝ်းၵွင်ႉသၢၼ် ႁဵတ်းၵၢၼ်ၸွမ်းၵၼ် ၼိူဝ်ၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼႆႉလႄႈ တႃႇၽေႃႇၼမ်ႉၽေႃႇတူဝ် ၶေႃႈမၵ်းမၼ်ႈတိုဝ်းၵမ်ၼႆႉ တဵမ်တဵမ်ထူၼ်ႈထူၼ်ႈၼၼ်ႉယူႇ။ ႁူဝ်ပဝ်ႈလူင်ၶႃႈ။ ယွၼ်ႉပိူဝ်ႈ ဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းလမ်ႇလွင်ႈတႃႇႁဝ်းၶဝ်ၵူႈၵေႃႉလႄႈ ၵဝ်ၶႃႈၶႂ်ႈဢဝ်တိုဝ်ႉတၢင်းဢၼ်ၼႆႉသေ သပ်းလႅင်းၼႄၼႃႈၵၢၼ်ၸၼီႇဝႃႇၶေႃးႁဝ်းလႄႈ ငဝ်းလၢႆးပိုၼ်ႉတီႈ တီႈဢၼ်ၸုမ်းႁဝ်းၶႃႈ ႁဵတ်းၵၢၼ် ၼင်ႇႁိုဝ်သူၸဝ်ႈၶဝ်ၵူႈၵေႃႉတေႁူႉပွင်ႇ ၵႂၢင်ႈၶႂၢင်မႃးၼၼ်ႉ။ မိူၼ်ၼင်ႇၸုမ်းတၢင်ႇဢၼ်ၵူၺ်း ၸုမ်းၸၼီႇဝႃႇၶေႃးႁဝ်းၼႆႉ မီးလွင်ႈၶမ်ၸႂ် မီးလွင်ႈမႆႈၸႂ် ၼိူဝ်ငဝ်းလၢႆးပီႈၼွင်ႉၵူၼ်းမိူင်း ၸိူဝ်းထူပ်းၺႃးလွင်ႈတုမ်ႉတိူဝ်ႉ တုမ်ႉယွၼ်ႈပၢင်တိုၵ်း ၼႂ်းမိူင်းတႆးလႄႈ တၢင်ႇတီႈတၢင်ႇလႅၼ် ၼႂ်းလုမ်ႈၾႃႉၼႆႉယူႇ။ ၸုမ်းၸၼီႇဝႃႇၶေႃးႁဝ်းၼႆႉ ပဵၼ်ၸုမ်းဢၼ်ၼိုင်ႈ ၼႂ်းၵႃႈၸုမ်းဢၼ်ႁဵတ်းၵၢၼ်ၼိူဝ်ၵၢၼ်ၵႅတ်ႇၶႄႁႄႉၵင်ႈၼႆႉယူႇ။ ပႅၵ်ႉသမ်ႉဝႃႈ ႁဝ်းၶဝ်ၶတ်းၸႂ်ႁဵတ်းသၢင်ႈၼိူဝ်ၵၢၼ်ၵႅတ်ႇၶႄႁႄႉၵင်ႈၼႆႉယူႇသေတႃႉ ပီႈၼွင်ႉၵူၼ်းမိူင်းလႄႈ ၵူၼ်းသိုၵ်းၸိူဝ်းဢၼ်ယွမ်းၵၢၼ်ႉ ဢမ်ႇၼၼ် ၸိူဝ်းဢၼ်ဢမ်ႇသိုပ်ႇၶဝ်ႈတူင်ႉၼိုင်ၼႂ်းပၢင်တိုၵ်းလႆႈထႅင်ႈ မိူၼ်ၼင်ႇ ၵူၼ်းသိုၵ်းၸိူဝ်းမၢတ်ႇၸဵပ်းၸိူဝ်းၼႆႉၵေႃႈ ယင်းတိုၵ်ႉလႆႈၶၢမ်ႇတၢင်းတုမ်ႉယွၼ်ႈၶွင်ပၢင်တိုၵ်းယူႇတိၵ်းတိၵ်း။ ၼႂ်းၵႃႈၸိူဝ်းထူပ်းၺႃးၼႆႉတႄႉ လုၵ်ႈဢွၼ်ႇၶဝ်ပဵၼ်ဢၼ်လႆႈၶၢမ်ႇၼမ်လိူဝ်ပိူၼ်ႈ သမ်ႉပေႃးဢမ်ႇၸၢင်ႈတႅၵ်ႈလႆႈယဝ်ႉ။ လၢႆးတၢင်းဢၼ်ၸုမ်းၸၼီႇဝႃႇၶေႃးႁဝ်းႁဵတ်းၵၢၼ်ၼႆႉ တႅၼ်းတီႈပၼ်တၢင်းၵမ်ႉၸွႆႈၽူႈၶၢမ်ႇတၢမ်ႇၶဝ် ဢမ်ႇၼၼ် ပၼ်တၢင်းၽိတ်းၸိူဝ်းပူၼ်ႉပႅၼ်မၢႆမီႈၶဝ်ၼၼ်ႉ ႁဝ်းၶဝ်ပၼ်လွင်ႈၵမ်ႉထႅမ်ပၼ်ၸုမ်းယိပ်းၵွင်ႈၵၢင်ႇၶဝ် တႃႇႁႂ်ႈလွင်ႈႁဵတ်းသၢင်ႈတူင်ႉၼိုင်ၶဝ် တေဢမ်ႇမီးလွင်ႈတုမ်ႉတိူဝ်ႉၼိူဝ်တူဝ်ဝူင်းၵူၼ်းၼၼ်ႉယူႇ။ ၸိူဝ်းလၢႆးတၢင်းဢုပ်ႇဢူဝ်းသေ ႁဝ်းၶဝ်ဢုပ်ႇဢူဝ်းၸွမ်းၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇၸႂ်ႈလူင်ပွင်ၸိုင်ႈၶဝ် ၼိူဝ်မၢႆမီႈၵၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼႆႉသေ ႁဝ်းၶဝ်ႁဵတ်းၵၢၼ်ၵႅတ်ႇၶႄႁႄႉၵင်ႈၼႆႉယူႇ။ ယွၼ်ႉပၢင်တိုၵ်းၵေႃႈပဵၼ်ယူႇတိၵ်းတိၵ်းလႄႈ ႁဝ်းၶဝ်ယုမ်ႇယမ်ႁၼ်ထိုင်ဝႃႈ လူဝ်ႇလႆႈပၼ်ၾၢင်ႉ ၸုမ်းယိပ်းၵွင်ႈၵၢင်ႇတူင်ႉၼိုင်ယူႇ ၸိူဝ်းၼႆႉ ႁႂ်ႈၶဝ်ၶုၵ်းၸႂ်လႆႈၵၢၼ်ဢဝ်ပုၼ်ႈၽွၼ်း ၼိူဝ်ပၢင်တိုၵ်းယူႇ။ ၵူၼ်းဝၢၼ်ႈၵူၼ်းမိူင်း မီးသုၼ်ႇလႆႈသုၼ်ႇပဵၼ်လႄႈ ၵူၼ်းၶဝ်ႈပၢင်တိုၵ်းသမ်ႉ မီးၵၢၼ်ဢဝ်ပုၼ်ႈၽွၼ်းလႄႈ သုၼ်ႇလႆႈသုၼ်ႇပဵၼ်။ ၵူၼ်းသိုၵ်းၸိူဝ်းဢၼ်ဢမ်ႇၶဝ်ႈၼႂ်းပၢင်တိုၵ်းလႆႈထႅင်ႈ၊ ၵူၼ်းသိုၵ်းၸိူဝ်းဢၼ်ဢမ်ႇယူႇလီ၊ ၵူၼ်းသိုၵ်းၸိူဝ်းမၢတ်ႇၸဵပ်း ဢမ်ႇၼၼ် ၵူၼ်းသိုၵ်းၸိူဝ်းထုၵ်ႇၺွပ်းၵႂႃႇၸိူဝ်းၼႆႉၵေႃႈ မီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်။ ၵူၺ်းၵႃႈ ၶဝ်လႆႈသုမ်းသုၼ်ႇလႆႈသုၼ်ႇပဵၼ်ၶဝ်မႃးယူႇတႃႇသေႇ။ ၼႂ်းပီၼႆႉ ႁဝ်းၶဝ်ၸတ်းႁဵတ်း ပၢင်ၶွပ်ႈၶူပ်ႇ 7 ပီတဵမ် ၶွင်ၶေႃႈၵိၼ်ၵႅၼ်ႇ ၵျႃႇၼီႇဝႃႇ Geneva Convention 1949 လႄႈ ပၢင်ၶွပ်ႈၶူပ်ႇ 30 ပီတဵမ် ၶွင်ၶေႃႈၵိၼ်ၵႅၼ်ႇ ၵျႃႇၼီႇဝႃႇ ၼိူဝ်သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၼၼ်ႉယူႇ။ ၶေႃႈၵိၼ်ၵႅၼ်ႇတင်းသွင်ဢၼ်ၼႆႉ ပဵၼ်ၵႃႈၶၼ် ၵၢၼ်ၵႅတ်ႇၶႄႁႄႉၵင်ႈ ဢၼ်လမ်ႇလွင်ႈလူင် တွၼ်ႈတႃႇၵၢၼ်ႁပ်ႉ ၵၢၼ်ၼပ်ႉထိုဝ်ႁၼ်ထိုင်ၵၼ် လူၺ်ႈပဵၼ်ၵူၼ်းၼၼ်ႉယူႇ။ ပဵၼ်ၸုမ်းလူင်ပွင်ၸိုင်ႈၵေႃႈလီ ဢမ်ႇၸႂ်ႈၸုမ်းလူင်ပွင်ၸိုင်ႈၵေႃႈယႃႇ ဢမ်ႇၸႂ်ႈဝႃႈ ၸုမ်းယိပ်းၵွင်ႈၵၢင်ႇၵူႈၸုမ်းၼႆႉ လႆႈႁပ်ႉႁူႉဝႆႉ လွင်ႈတႃႇၼပ်ႉထိုဝ် မၢႆမီႈၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်း ဢမ်ႇၼၼ် မၢႆမီႈသိုၵ်းၼႆႉ။ ၸုမ်းၵျႃႇၼီႇဝႃႇၶေႃးႁဝ်း လႆႈဢုပ်ႇဢူဝ်းလၢတ်ႈတေႃႇတင်း ၸုမ်းယိပ်းၵွင်ႈၵၢင်ႇ ၸိူဝ်းဢၼ်မီးၼႂ်းလုမ်ႈၾႃႉၼႆႉသေ ႁဵတ်းႁႂ်ႈၸုမ်းယိပ်းၵွင်ႈၵၢင်ႇၶဝ် ပွင်ႇၸႂ်မႃးဝႃႈ ၵၢၼ်ၼပ်ႉထိုဝ်ၼိူဝ်မၢႆမီႈၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼႆႉ ဢမ်ႇၸႂ်ႈတႃႇႁႂ်ႈ ႁႅင်းပွင်သၢင်ႈၼႂ်းပၢင်တိုၵ်း ယုပ်ႈယွမ်းလူင်းၵႂႃႇသေ ႁဵတ်းႁႂ်ႈတူၵ်းသုမ်းပႅတ်ႈၸိူင်ႉၼၼ်။ တီႈတႄႉမၼ်းတႄႉ ၵၢၼ်ၼပ်ႉထိုဝ်ပၵ်းပိူင်ၸိူဝ်းၼႆႉၼႆႉ တေႁဵတ်းႁႂ်ႈၽူႈဢွၼ်ႁူဝ်ၼင်ႇၵၼ် မီးလွင်ႈၼပ်ႉထိုဝ်ၵၼ်၊ ၵူၼ်းသိုၵ်းၼင်ႇၵၼ် မီးလွင်ႈၼပ်ႉထိုဝ်ၵၼ်ၼၼ်ႉယူႇ။ ဢၼ်လမ်ႇလွင်ႈသုတ်းတႄႉ ၵၢၼ်ၼပ်ႉထိုဝ်ၼိူဝ်မၢႆမီႈၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼႆႉ မၼ်းၸၢင်ႈၵႅတ်ႇၶႄပၼ် ဢႃႇယုဢသၢၵ်ႈၵူၼ်းလႄႈ ၵုင်ႇသၢင်ႈသဝ်းၵူၼ်း ၵုင်ႇသိၵ်ႉၶႃႇၵူၼ်းယူႇ။ ယူႇတီႈၸုမ်းၵျႃႇၼီႇဝႃႇၶေႃးႁဝ်းၶႃႈတႄႉ ၶတ်းၸႂ်ၵမ်ႉထႅမ်ပၼ် ၸုမ်းယိပ်းၵွင်ႈၵၢင်ႇၶဝ် တႃႇၶဝ်တေၸၢင်ႈႁဵတ်းသၢင်ႈၸွမ်းပၵ်းပိူင်မၢႆမီႈ ၵဵဝ်ႇလူၺ်ႈၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်း။ ၸုမ်းႁဝ်းႁဵတ်းၵၢၼ်ၸွမ်းၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇၸႂ်ႈလူင်ပွင်ၸိုင်ႈ တႃႇတေၵမ်ႉထႅမ်ပၼ်ၶဝ် တႃႇႁႂ်ႈၶဝ်တေၶိုင်သၢင်ႈဢွၵ်ႇမႃး ပၵ်းပိူင်မၢႆမီႈၶွင်ၶဝ် လၵ်းၼမ်းၶွင်ၶဝ် ၽႅၼ်ၵၢၼ်ၶွင်ၶဝ် လႄႈ ယုင်ႈပိူင်ၶွင်ၶဝ် ဢၼ်ငမ်ႉၵၼ်တင်းပိူင်ပဵၼ်တႄႉ ၼႂ်းတူင်ႇတီႈ လႄႈ ဢၼ်ငမ်ႉၵၼ်တင်းၸၼ်ႉထၢၼ်ႈမၢႆမီႈ ၼိူဝ်ၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်း ဢၼ်ၵူႈမိူင်းမိူင်း တိုဝ်းၵမ်ဝႆႉၼႆႉယူႇ။ ယူႇၽၢႆႇၸုမ်းၵျႃႇၼီႇဝႃႇၶေႃးတႄႉ ႁဝ်းၵမ်ႉထႅမ်ပၼ် တၢင်းဢၼ်ထိုင်ၵဵဝ်ႇလူၺ်ႈပၵ်းပိူင်မၢႆမီႈ ပၼ်တၢင်းၶႆႈၸႂ် လႄႈ ၵမ်ႉပၼ် ပၢင်ပၼ်တၢင်းႁူႉ လႄႈ ပၢင်သွၼ် တႃႇၸုမ်းယိပ်းၵွင်ႈၵၢင်ႇၶဝ် ပိူဝ်ႈတႃႇၶဝ်တေၶိုၼ်းမူၼ်ႉမႄးပၵ်းပိူင်ၶဝ် လႄႈ ဢဝ်တၢင်းၽိတ်းၵူၼ်းၸိူဝ်းႁဵတ်းၽိတ်းပူၼ်ႉပႅၼ်မၢႆမီႈၸိူဝ်းၼႆႉယူႇ။ ၸုမ်းၵျႃႇၼီႇဝႃႇၶေႃးႁဝ်းၼႆႉ ဢမ်ႇၸႂ်ႉတိုဝ်းလွၵ်းလၢႆးႁဵတ်းၵၢၼ် ဢၼ်ၶၢႆၸိုဝ်ႈၶၢႆသဵင်ၽႂ် လႄႈ ဢမ်ႇႁဵတ်းႁႂ်ႈၸုမ်းလႂ်လႆႈလွင်ႈတၢင်းဢၢႆၸိူင်ႉၼၼ်။ တႅၼ်းတီႈႁဵတ်းၸိူင်ႉၼၼ်ၼႆႉ ႁဝ်းၶဝ်တေၶတ်းၸႂ်ႁႃလၢႆးတၢင်း တႃႇၵမ်ႉထႅမ် လမ်းၵတ်ႉပၼ်ၸုမ်းယိပ်းၵွင်ႈၵၢင်ႇၶဝ် တႃႇၶဝ်တေႁဵတ်းသၢင်ႈၸွမ်းမၢႆမီႈ ၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼၼ်ႉယူႇ။ လွင်ႈၶမ်ၸႂ် လွင်ႈမႆႈၸႂ် ဢၼ်ႁဝ်းမီးၼိူဝ်ၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼႆႉ ႁဝ်းတေဢဝ်မႃးဢုပ်ႇဢူဝ်းတင်းၽူႈဢွၼ်ႁူဝ်ၶွင်ၸုမ်းယိပ်းၵွင်ႈၵၢင်ႇၶဝ်ၵမ်းသိုဝ်ႈ။ ႁဝ်းလူင်းလၢႆးမိုဝ်းၶေႃႈမၵ်းမၼ်ႈတိုဝ်းၵမ် ၵဵဝ်ႇလူၺ်ႈၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်း ၸွမ်းၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇၸႂ်ႈလူင်ပွင်ၸိုင်ႈၶဝ်သေ ၵႃႈၼင်ႇငဝ်ႈတိုၼ်းၽၢႆႇႁဝ်းမီးၼႆႉ ႁဝ်းႁဵတ်းၵၢၼ်ၸွမ်းၶဝ် ၵမ်ႉၸွႆႈပၼ်ၶဝ် တႃႇၶဝ်တေၽေႃႇၼမ်ႉၽေႃႇတူဝ် ႁဵတ်းသၢင်ႈတိုဝ်းၵမ်ၸွမ်း ၶေႃႈလႆႈၸႂ်ၸိူဝ်းၼႆႉယူႇယဝ်ႉ။ လိူဝ်သေၸုမ်းယိပ်းၵွင်ႈၵၢင်ႇယဝ်ႉ ၸုမ်းႁဝ်းႁဵတ်းၵၢၼ်ၸွမ်း ၸုမ်းၵူၼ်းမိူင်း ၸုမ်းတူင်ႇၵူၼ်း ၸုမ်းၵူၼ်းၼုမ်ႇ ၽူႈဢွၼ်ႁူဝ် ၽၢႆႇၽႃႇသႃႇၵိူဝ်းယမ် ၽူႈဢွၼ်ႁူဝ်မူႇဝၢၼ်ႈ လႄႈ ၸုမ်းတၢင်ႇၸိူဝ်း ၼၵ်ႉႁဵၼ်း ၽူႈဢၼ်ၵဵဝ်ႇလူၺ်ႈ ၵၢၼ်ၵႅတ်ႇၶႄႁႄႉၵင်ႈၼႆႉ တေၼမ်တိူဝ်းတွၼ်းမႃးလႄႈ တႃႇသၢင်ႈပၼ်ႁႂ်ႈၵူၼ်းပိုၼ်ႉတီႈ RCSS กับ Geneva Call ในวันนี้ครับ แล้วก็จะมีพิธีเฉลิมฉลองปีใหม่ ปี 2114 ในคืนนี้ด้วยครับ ၼႂ်းပၢင်တိုၵ်းၵမ်ႈၼမ်ၼမ် ၼႂ်းလုမ်ႈၾႃႉၼႆႉ ၵူၼ်းသိုၵ်းၼႆႉ ဢမ်ႇလႆႈၸႅၵ်ႇဝႆႉ မီးဝႆႉၶေႃၶေႃ ၶဝ်ၵေႃႈၶဝ်ႈပႃးဝႆႉၼႂ်းတွၼ်ႈဢၼ်လမ်ႇလွင်ႈ ၼႂ်းတူင်ႇဝူင်းၵူၼ်းယူႇ။ ယွၼ်ႉၼၼ်လႄႈ ၵူၼ်းသိုၵ်းၼႆႉ ပဵၼ်ၵူၼ်းမီးပုၼ်ႈၽွၼ်းဢၼ်လမ်ႇလွင်ႈ တႃႇၵၢၼ်ၵႅတ်ႇၶႄႁႄႉၵင်ႈယူႇယဝ်ႉ။ ၵူၼ်းသိုၵ်းလႄႈ ႁူဝ်သိုၵ်းလူင်ၶဝ်တႄႉ တိုၼ်းၶဝ်ႈပႃးတူင်ႉၼိုင်ၼႂ်းပၢင်တိုၵ်းယူႇယဝ်ႉ။ ပၢင်တိုၵ်းၸိူဝ်းၼၼ်ႉၵေႃႈ ပဵၼ်ဢၼ်ႁဵတ်းႁႂ်ႈပဵၼ်လွင်ႈၶွင်ႈၶမ်ၼႂ်းတူင်ႇၵူၼ်းၸိူဝ်းၼႆႉယူႇလႄႈ ၶဝ်တိုၼ်းမီးဢႃႇၼႃႇလႄႈ လွင်ႈႁူမ်ႇငမ်းတဵမ်ထူၼ်ႈ တႃႇပဵၼ်လွင်ႈၵႄႈၶႆၼိူဝ်လွင်ႈၶွင်ႈၶမ်ၸိူဝ်းၼႆႉယူႇယဝ်ႉ။ ၵူၺ်းၼႃႇ လွင်ႈၼႆႉၼႆႉ ၽႂ်ၽႂ်ၵေႃႈ ဢွၼ်ၵၼ်လူင်လိုမ်းဝႆႉ။ ၼႃႈၵၢၼ်ၸုမ်းၸၼီႇဝႃႇၶေႃးႁဝ်းၼႆႉ တေလႆႈၵမ်ႉထႅမ်ပၼ် ၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇၸႂ်ႈလူင်ပွင်ၸိုင်ႈၶဝ် တႃႇႁႂ်ႈၶဝ်တေႁဵတ်းၵၢၼ်ၼိူဝ်ၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼႆႉသေ တႃႇႁႂ်ႈၼႃႈၵၢၼ်ၶဝ်တေၶိုပ်ႈၼႃႈၶိုပ်ႈတႃမႃးၼၼ်ႉယူႇ။ တူဝ်ယၢင်ႇမၼ်း ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းသီႇရီႇယႃႇၼႆႉ မၼ်းထွၼ်ဢွၵ်ႇမၢႆမီႈ ဢၼ်ၸႂ်ႉတိုဝ်းလႆႈလုၵ်ႈဢွၼ်ႇၼႂ်းသိုၵ်းၼၼ်ႉသေ ပွႆႇပၼ်လုၵ်ႈဢွၼ်ႇ ဢၼ်မီးဝႆႉၼႂ်းတပ်ႉၸုမ်းၶဝ် မိူဝ်းၶိုၼ်းမွၵ်ႈ 60 ၵေႃႉပၢႆယူႇ။ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းၶွၼ်ႇၵူဝ်ႇၵေႃႈ တေႃႇၼင်ႇၼၼ်ယဝ်ႉ မၼ်းလူင်းလၢႆးမိုဝ်းၶေႃႈမၵ်းမၼ်ႈတိုဝ်းၵမ် ၼိူဝ်ၵၢၼ်ၵႅတ်ႇၶႄႁႄႉၵင်ႈလုၵ်ႈဢွၼ်ႇ ၸွမ်းၸုမ်းၸၼီႇဝႃႇၶေႃးသေယဝ်ႉ ၶိုၼ်းမူၼ်ႉမႄးပၵ်းပိူင်မၼ်း တႃႇတေႁၢမ်ႈလွင်ႈၸႂ်ႉတိုဝ်းလုၵ်ႈဢွၼ်ႇ ၼႂ်းတပ်ႉသိုၵ်းၶဝ်သေဢမ်ႇၵႃး လုၵ်ႉတီႈတပ်ႉသိုၵ်းၶဝ်သေ ပွႆႇလုၵ်ႈဢွၼ်ႇပၢၵ်ႇပၢႆ မိူဝ်းႁိူၼ်းၶိုၼ်းယူႇ။ ယွၼ်ႉၼၼ်လႄႈ ၸုမ်းႁဝ်းမုင်ႈမွင်း တႃႇတေလႆႈလွင်ႈဢွင်ႇမၢင်ႇ ၼိူဝ်ၵၢၼ်ႁဵတ်းသၢင်ႈႁဝ်းၸွမ်းၸုမ်း RCSS SSA ၼိူဝ်ႁူဝ်ၶေႃႈၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼႆႉယူႇ။ ႁူဝ်ပဝ်ႈလူင်ၶႃႈ ၸုမ်းႁဝ်းၶဝ်မၼ်ႈၸႂ်လီယူႇဝႃႈ ၸုမ်း RCSS SSA ၼႆႉ တေတႄႇႁဵတ်းသၢင်ႈ ၼိူဝ်ၵၢၼ်ၵႅတ်ႇၶႄႁႄႉၵင်ႈလုၵ်ႈဢွၼ်ႇ ၼႂ်းၸိုင်ႈတႆးၼႆႉ ႁႂ်ႈပဵၼ်ၶၵ်ႉတွၼ်ႈဢွၼ်တၢင်းသုတ်းသေ တေသိုပ်ႇဢွၼ်ႁူဝ်ၼမ်းၼႃႈၵႂႃႇ တႃႇၵႅတ်ႇၶႄႁႄႉၵင်ႈၵူၼ်းမိူင်း ယႃႇႁႂ်ႈထူပ်းၺႃးၽေးၽူၼ်း ယွၼ်ႉၶွင်ပၢင်တိုၵ်းၼႆႉၼႆယူႇ။ ၸုမ်းၸၼီႇဝႃႇၶေႃးႁဝ်း တူဝ်တၼ်းဝႆႉယူႇတႃႇသေႇ တႃႇတေႁဵတ်းၵၢၼ်ၸွမ်းၸုမ်း RCSS SSA လႄႈ ႁွင်ႈၵၢၼ်သူၸဝ်ႈ ၵူႈဢၼ်ဢၼ် ပိူဝ်ႈတႃႇတေၵမ်ႉထႅမ်ပၼ် ၵၢၼ်ၽေႃႇၼမ်ႉၽေႃႇတူဝ် ၶေႃႈမၵ်းမၼ်ႈတိုဝ်းၵမ်ၼႆႉၼၼ်ႉ ၸုမ်းႁဝ်းၶႃႈ ယိၼ်းၸူမ်းၶွပ်ႈၸႂ်ထိုင်သူၸဝ်ႈလႄႈ ယွင်ႈယေႃးဢဝ်ၵုင်ႇမုၼ်သူၸဝ်ႈတႄႉတႄႉ တီႈဢၼ်သူၸဝ်ႈလႆႈယၢင်ႈၸူးၶၵ်ႉတွၼ်ႈဢၼ်လမ်ႇလွင်ႈ တႃႇၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်း မိူဝ်ႈၽွင်းၶၢဝ်းပီမႂ်ႇၼႆႉသေ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးၸိူင်ႉၼႆ ၼႆႉပဵၼ်မင်ႇၵလႃႇလူင် တႃႇပီမႂ်ႇတႆးပီၼႆႉတႄႉတႄႉယဝ်ႉ။ မႂ်ႇသုင်ပီမႂ်ႇၵူႈၵေႃႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် ၽူႈတၢင်တူဝ်ႁဝ်းၶႃႈၵေႃႉၼိုင်ႈ တီႈၼႂ်းၸုမ်းၸၼီႇဝႃႇၶေႃးၼႆႉၶႃႈၼေႃႈ လႆႈမႃးမွၵ်ႇလၢတ်ႈၶေႃႈၵႂၢမ်းၵႂႃႇၼႆၶႃႈ။ ၵွပ်ႈၼၼ်လႄႈ ၼႂ်းၶပ်ႉမၢႆႁဝ်းၶႃႈ တေထိုင်မႃးၼႂ်းၶပ်ႉမၢႆ 10 ဢဝ်ၶပ်ႉမၢႆ 6 ၶႃႈ။ ၽိူမ်ႉမေႃႇႁူဝ်ပဝ်ႈလူင်လႄႈ ၽူႈတၢင်တူဝ်ၸုမ်းၸၼီႇဝႃႇၶေႃး ဢဝ်တီႈယူႇတႃႇႁူမ်ႈလူင်းလၢႆးမိုဝ်းၼႆၶႃႈဢေႃႈ။ ၵွၼ်ႇႁဝ်းၶႃႈပႆႇၶဝ်ႈၼႂ်းၶပ်ႉမၢႆ 6 ၼႆႉ ၶႃႈႁဝ်းယွၼ်းၽိူမ်ႉမေႃႇဢဝ် ครับ อีกสักครู่ก็จะมีพิธีลงนามความร่วมมือแล้วครับ ระหว่างตัวแทนของ RCSS ก็คือพลเอกยอดศึกประธานสภากอบกู้และฟื้นฟูรัฐฉาน กับประธานองค์กรเจนีวาคอร์จากสวิตเซอร์แลนด์ครับ ครับ นี่ก็คือเจ้าหน้าที่จากองค์กรเจนีวาคอร์ ဢေႃႈၶႃႈ ဢွၼ်တၢင်းသုတ်း ၼပ်ႉယမ်ထိုင် ႁူဝ်ပဝ်ႈလူင်ႁဝ်းၶႃႈလႄႈ ၽူႈတၢင်တူဝ် ၸုမ်းၸီႇၼီႇဝႃႇၶေႃးၶႃႈ ၵူႈၵေႃႉ ဢၼ်လႆႈမႃးၶဝ်ႈႁူမ်ႈၼႂ်း ပၢင်လူင်းလၢႆးမိုဝ်း ၶေႃႈမၵ်းမၼ်ႈ တိုဝ်းၵမ် ၵၢၼ်ၵႅတ်ႇၶႄႁႄႉၵင်ႈပၼ်လုၵ်ႈဢွၼ်ႇ ယႃႇႁႂ်ႈထူပ်းၽေးၽွၼ်းယွၼ်ႈၶွင်ပၢင်တိုၵ်းၼႆႉ တင်းမူတ်းၶႃႈ။ ၶႃႈႁဝ်း ၼၢင်းၸၢမ်ႇၽွင် တေဢဝ်ပုၼ်ႈၽွၼ်း မႃးလူဢၢၼ်ႇၼႄ ၶေႃႈမၵ်းမၼ်ႈတိုဝ်းၵမ် ၼႂ်းဝၼ်းမိူဝ်ႈၼႆႉ တင်းသဵင်ႈၶႃႈ။ ၶေႃႈမၵ်းမၼ်ႈတိုဝ်းၵမ် ၵၢၼ်ၵႅတ်ႇၶႄႁႄႉၵင်ႈပၼ်လုၵ်ႈဢွၼ်ႇ ယႃႇႁႂ်ႈထူပ်းၽေးၽွၼ်းယွၼ်ႈၶွင်ပၢင်တိုၵ်း။ ဢိင်ၼိူဝ်လွင်ႈလတ်းၽၢၼ်ႇတူဝ်ထူပ်းသေ ၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း ႁူႉထိုင်ဝႃႈ ၽွၼ်းယွၼ်ႈၶွင်လွင်ႈၶွင်ႉၶမ်ၵၢၼ်တိုၵ်းယိုဝ်းၵၼ်ၼႆႉ ၸၢင်ႈၵိူတ်ႇပဵၼ်ၽေးၶဵၼ်မဵဝ်း ဢၼ်ၸၢင်ႈတုမ်ႉယွၼ်ႈတေႃႇ လွင်ႈႁုၼ်ႈမုၼ်းပၢႆးတူဝ် ပၢႆးၸႂ်လုၵ်ႈဢွၼ်ႇၶဝ် တႄႉတႄႉဝႃႈဝႃႈၼႆသေဢမ်ႇၵႃး ၽွၼ်းယွၼ်ႈၶၢဝ်းယၢမ်းမၼ်းၼႆႉ ၸၢင်ႈမီးလွင်ႈတုမ်ႉတိူဝ်ႉ ၼိူဝ်လွင်ႈႁူမ်ႇလူမ်ႈၸူဝ်ႈပၢၼ်ၵူၼ်း လွင်ႈငမ်းယဵၼ်ယိုၼ်းယၢဝ်းလႄႈ လွင်ႈၶိုၼ်ႈယႂ်ႇမုၼ်းလႅင်းၼၼ်ႉပႃးၼႆယူႇလႄႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးသေ လႆႈပဵၼ်တၢင်းဢၼ်မႆႈၸႂ်တႄႉတႄႉယူႇ။ ၶေႃႈယိူင်းဢၢၼ်းလူင်ႁဝ်းၶႃႈတႄႉ ပိူဝ်ႈတႃႇၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်း ပိူင်လူင်မၼ်း လုၵ်ႈဢွၼ်ႇ ၸိူဝ်းထူပ်းၺႃးၽေးႁုၵ်ႉႁၢႆႉ ၼႂ်းၵႄႈၵၢၼ်တူင်ႉၼိုင် ၸုမ်းယိပ်းၵွင်ႈၵၢင်ႇၶဝ်သေယဝ်ႉ ႁဝ်းၶႃႈဝႆႉၼမ်ႉၼၵ်းၼိူဝ် ၵၢၼ်ၼပ်ႉထိုဝ် သုၼ်ႇလႆႈၶီႈမီးၸႂ်ၵူၼ်း သုၼ်ႇလႆႈမီး ၵုင်ႇသၢင်ႈသဝ်းၵူၼ်း ၵုင်ႇသိၵ်ႉၶႃႇၵူၼ်း သုၼ်ႇလႆႈႁပ်ႉႁဵၼ်းပၢႆးပိင်ႇၺႃႇတဵမ်ထူၼ်ႈလႄႈ သုၼ်ႇလႆႈၶိုၼ်ႈယႂ်ႇမုၼ်းလႅင်းလီလီငၢမ်းငၢမ်းၼၼ်ႉယူႇ။ ပိူင်လူင်မၼ်းပဵၼ်တႃႇလုၵ်ႈဢွၼ်ႇၶဝ်။ ႁဝ်းၶႃႈႁပ်ႉႁၼ်ဝႃႈ လုၵ်ႈဢွၼ်ႇၸိူဝ်းဢၼ်လႆႈတူင်ႉၼိုင် ၵဵဝ်ႇၶွင်ႈၸွမ်းၸုမ်းယိပ်းၵွင်ႈၵၢင်ႇၼႆႉ တိုၼ်းၸၢင်ႈထူပ်းၽေးႁုၵ်ႉႁၢႆႉလူင် ဢၼ်ၸုမ်းထႅင်ႈၽၢႆႇၼိုင်ႈ ၸၢင်ႈႁဵတ်းၶဵၼ် တိုၵ်းတေႃးတေႃႇၶဝ်ႈမႃးၼၼ်ႉယူႇဢမ်ႇႁၢင်ႉ။ ၸွမ်းၼင်ႇၶေႃႈသပ်းလႅင်း မၢႆမီႈၸၼ်ႉထၢၼ်ႈၵူႈၸိုင်ႈမိူင်း တိုဝ်းၵမ်ဝႃႈဝႆႉ ၼႂ်းၵႄႈလွင်ႈၶွင်ႉၶမ်ၵၢၼ်တိုၵ်းယိုဝ်းၵၼ်ၼၼ်ႉ လုၵ်ႈဢွၼ်ႇၶဝ် တိုၼ်းမီးသုၼ်ႇလႆႈသုၼ်ႇပဵၼ်ၶိုၵ်ႉတွၼ်း တႃႇလႆႈလွင်ႈၵႅတ်ႇၶႄႁႄႉၵင်ႈၽေးၶဵၼ် မဵဝ်းၸၢင်ႈတုမ်ႉယွၼ်ႈၸမ်တူဝ်ၸမ်ၸႂ်ၶဝ်ၼၼ်ႉယူႇ။ ၼႆႉပဵၼ်ၶေႃႈလမ်ႇလွင်ႈ ၼႂ်းၶေႃႈမၵ်းမၼ်ႈတိုဝ်းၵမ်ၶွင် ၸီႇၼီႇဝေႃး ဢၼ်ၼိုင်ႈ ဢၼ်ၶဝ်ႈပႃးသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇလႄႈ လွင်ႈလုၵ်ႈဢွၼ်ႇၶဝ် ၵဵဝ်ႇၶွင်ႈပႃးၼႂ်းၵၢၼ်သိုၵ်းသိူဝ်ၼႆႉယူႇ။ ယွၼ်ႉၼၼ် ၶေႃႈမၵ်းမၼ်ႈတိုဝ်းၵမ်ဢၼ်ၼႆႉ ပဵၼ်ဢၼ်တိုၵ်းသူၼ်းပၼ် ၸႅင်ႈလႅင်းပၼ်ပုၼ်ႈၽွၼ်းႁဝ်း ၵဵဝ်ႇလူၺ်ႈၵၢၼ်ဢဝ်လုၵ်ႈဢွၼ်ႇ 18 ၶူပ်ႇလူင်းတႂ်ႈႁဵတ်းသိုၵ်းလႄႈ ၸႂ်ႉတိုဝ်းၼႂ်းၵၢၼ်သိုၵ်းၼႆယူႇယဝ်ႉ။ လွင်ႈဢၼ်လုမ်းပၵ်းပိူင်မၢႆမီႈ ၽၢႆႇတတ်းသိၼ်လူင်ၵူႈၸိုင်ႈမိူင်း လႆႈတမ်းဝႆႉ ပၼ်မၢႆမီႈ တႃႇပၼ်တၢမ်ႇတၢင်းၽိတ်းၼိူဝ် လွင်ႈတဵၵ်းၸႂ်ႉလုၵ်ႈဢွၼ်ႇ ဢႃႇယု 15 ၶူပ်ႇ ၶဝ်ႈႁၢပ်ႇၵၢၼ်သိုၵ်းလႄႈ လွင်ႈၵဵပ်းဢဝ်ၵႂႃႇႁဵတ်းလုၵ်ႈသိုၵ်း ၼႂ်းၸုမ်းယိပ်းၵွင်ႈၵၢင်ႇႁိုဝ် ၸႂ်ႉတိုဝ်းတႃႇတူင်ႉၼိုင် ၼႂ်းၵၢၼ်သိုၵ်းသိူဝ်ၼၼ်ႉၼႆၵေႃႈ ၸုမ်းႁဝ်းတွင်းၵိုမ်းဝႆႉယူႇ။ ဢိင်ၼိူဝ်လွင်ႈတၢင်းၸိူင်ႉႁိုဝ်သေဢမ်ႇဝႃႈ သင်ပၢႆပၢၵ်ႇပႅတ်ႇ ၶေႃႈတိုဝ်းၵမ်ၼႆႉၸိုင် တိုၼ်းၼႄဝႃႈ ပဵၼ်လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၶဝ် ၼႂ်းၵႄႈလွင်ႈၶွင်ႉၶမ်ၵၢၼ်တိုၵ်းယိုဝ်းၼႆယူႇယဝ်ႉ။ ႁဝ်းၶႃႈႁပ်ႉႁၼ်ဝႃႈ ပၵ်းပိူင်မၢႆမီႈၸၼ်ႉလုမ်ႈၾႃႉ တွၼ်ႈတႃႇၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၼႆႉ ႁူမ်ႇငမ်းၼိူဝ်ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း ဢၼ်မီးၼႂ်းလုမ်ႈၾႃႉၼႆႉယူႇသေ ၵူႈၸုမ်းၸုမ်းၵေႃႈ တၵ်းတေလႆႈတိုဝ်းၵမ်ၸွမ်းၼင်ႇပၵ်းပိူင်မၢႆမီႈၼႆႉယူႇယဝ်ႉ။ ႁဝ်းၶႃႈယုမ်ႇယမ်ၼၵ်းၼၵ်းၼႃၼႃဝႃႈ ၶေႃႈတိုဝ်းၵမ်ဢၼ်ၼႆႉ တိုၼ်းၵႅတ်ႇၶႄႁႄႉၵင်ႈပၼ် လုၵ်ႈဢွၼ်ႇၵူႈၵေႃႉ ဢမ်ႇဝႃႈၸၢႆးႁိုဝ်ယိင်းၼႆယူႇယဝ်ႉ။ လွင်ႈပွင်ႇလႅင်းတၢင်းလမ်ႇလွင်ႈလွၼ်ႉမွၼ်းၶွင် ၶေႃႈမၵ်းမၼ်ႈတိုဝ်းၵမ်တႄႉၸိုင် ၵူၼ်းၸိူဝ်းဢႃႇယု 18 ၶူပ်ႇလူင်းတႂ်ႈၼႆႉ မၵ်းမၼ်ႈဝႃႈ ပဵၼ်လုၵ်ႈဢွၼ်ႇၵူႈၵေႃႉသေဢမ်ႇၵႃး သင်ၸိူဝ်ႉဝႃႈ ဢႃႇယုၵူၼ်းၼိုင်ႈၵေႃႉၼႆႉ မီးလွင်ႈငမ်းငဝ်းဝႆႉသေ ဢမ်ႇလပ်ႉလွင်းဝႃႈ တဵမ် 18 ယဝ်ႉႁိုဝ် ပႆႇတဵမ်ၼႆႁိုဝ် တၵ်းတေလႆႈမၵ်းမၼ်ႈပဵၼ်လုၵ်ႈဢွၼ်ႇၵူၺ်း။ ယူႇတီႈၸုမ်းႁဝ်းသေ လႆႈတႅပ်းတတ်းမၵ်းမၼ်ႈလႆႈၸႂ် ၸွမ်းၼင်ႇၶေႃႈပတ်ႉတႂ်ႈၸိူဝ်းၼႆႉယူႇ။ ၼိုင်ႈ တၵ်းတေႁဵတ်းသၢင်ႈၼိူဝ် ၵၢၼ်ႁႄႉႁၢမ်ႈ လွင်ႈၸႂ်ႉတိုဝ်းလုၵ်ႈဢွၼ်ႇၶဝ် ႁႂ်ႈၶဝ်ႈႁၢပ်ႇၵၢၼ်သိုၵ်းၼၵ်းၼၵ်းၼႃၼႃ။ သွင် ၸတ်းထတ်းႁႂ်ႈလပ်ႉလွင်းလီငၢမ်းဝႃႈ တၵ်းတေဢမ်ႇလႆႈမီးလုၵ်ႈဢွၼ်ႇၵေႃႉလႂ် ႁၢပ်ႇထၢမ်းၵၢၼ်သိုၵ်းဝႆႉ ၼႂ်းတပ်ႉသိုၵ်းႁဝ်းၶႃႈ။ လူၺ်ႈပႃးၵၢင်ၸႂ်ၶဝ်ၵေႃႈလီ လူၺ်ႈဢမ်ႇပႃးၵၢင်ၸႂ်ၶဝ်ၵေႃႈလီ တၵ်းတေဢမ်ႇပၼ်ၶႂၢင်ႉ လုၵ်ႈဢွၼ်ႇၵေႃႉလႂ် ၶဝ်ႈမႃးႁၢပ်ႇၵၢၼ်ၼႂ်းတပ်ႉသိုၵ်းႁဝ်းလႄႈ ၸိူဝ်းယၢမ်ႈလႆႈၶဝ်ႈမႃးၵေႃႈ တေထတ်းထွင်ပႅတ်ႈ ဢမ်ႇပၼ်ၵိုတ်းၶၢင်ႈဝႆႉသေၵေႃႉ။ သွင် တၵ်းတေဢမ်ႇတဵၵ်းတဵင် ႁႂ်ႈလုၵ်ႈဢွၼ်ႇၶဝ် ၶဝ်ႈမႃးၵဵဝ်ႇၶွင်ႈၸွမ်းတပ်ႉသိုၵ်းႁဝ်း ဢမ်ႇၼၼ် တႃႇသိုပ်ႇၵဵဝ်ႇၶွင်ႈဝႆႉ ၸွမ်းၸုမ်းယိပ်းၵွင်ႈၵၢင်ႇႁဝ်းၶႃႈ။ ႁဝ်းၶႃႈမၵ်းမၼ်ႈဝႃႈ ၵၢၼ်ၵဵဝ်ႇၶွင်ႈၸွမ်းတပ်ႉသိုၵ်းဢၼ်ဝႃႈၼႆႉ ပဵၼ်လွင်ႈၶဝ်ႈပႃးၼႂ်းၵၢၼ်တိုၵ်းတေႃး ၵမ်းသိုဝ်ႈ ဢမ်ႇၼၼ် ပဵၼ်ၵၢၼ်ၵမ်ႉၸွႆႈလူၺ်ႈမဵဝ်းလႂ်ဢမ်ႇဝႃႈ ဢၼ်ၵဵဝ်ႇလူၺ်ႈၵၢၼ်သိုၵ်းၸိူဝ်းၼႆႉ ၵူႈလွင်ႈလွင်ႈယဝ်ႉ။ သင်ဝႃႈ ယၢမ်ႈလႆႈၵဵပ်းသိုၵ်းလုၵ်ႈဢွၼ်ႇဝႆႉၼႆၸိုင် တၵ်းတေပွႆႇပၼ်လုၵ်ႈဢွၼ်ႇၶဝ် ၶၼ်ၶၼ်ၽႂ်းၽႂ်း ၸွမ်းၼင်ႇၶေႃႈမၢႆ 6 ဢၼ်ၵိုတ်းပႃးၼႂ်းၶေႃႈမၵ်းမၼ်ႈတိုဝ်းၵမ်ၼႆႉယူႇ။ သီႇ တေၸတ်းထတ်းႁႂ်ႈလပ်ႉလွင်းဝႃႈ လုၵ်ႈဢွၼ်ႇၵေႃႉလႂ်ၵေႃႈ ဢမ်ႇၶဝ်ႈပႃးဝႆႉၼႂ်းတပ်ႉၸုမ်းႁဝ်း မိူဝ်ႈၽွင်းမီးယူႇၼႂ်းၼႃႈသိုၵ်းၼၼ်ႉသေဢမ်ႇၵႃး ၵႃႈၼင်ႇပွင်ပဵၼ်လႆႈၼၼ်ႉ တေၸတ်းႁဵတ်းၵူႈလွၵ်းလၢႆး ၼင်ႇႁိုဝ်လုၵ်ႈဢွၼ်ႇပိုၼ်ႉတီႈၶဝ် တေဢမ်ႇမီးဝႆႉ ၸွမ်းၸိူဝ်းပဵၼ်ပၢင်တိုၵ်းၼၼ်ႉ။ ႁႃႈ ႁဝ်းၶႃႈၶဝ် တေမီးၸႂ်မႅတ်ႉတႃႇၼိူဝ်လုၵ်ႈဢွၼ်ႇ ၸိူဝ်းဢၼ်လႆႈထုၵ်ႇၺႃးၺွပ်းၶင် ယွၼ်ႉၵွပ်ႈၵပ်းၵၢႆႇၵၼ်တင်း လွင်ႈၶွင်ႈၶမ်ၸုမ်းယိပ်းၵွင်ႈၵၢင်ႇၶဝ်သေဢမ်ႇၵႃး ဢိင်ၼိူဝ်ဢႃႇယုလႄႈသင် ၵၢၼ်ပဵၼ်ၸၢႆးယိင်းလႄႈသင် ၸွမ်းၼင်ႇတၢင်းလူဝ်ႇလုၵ်ႈဢွၼ်ႇၶဝ်ၼၼ်ႉၵေႃႈ တေတူၺ်းထိုင်ၵမ်ႉထႅမ်ပၼ်ယူႇ။ ႁဝ်းၶႃႈပွင်ႇၸႂ်ဝႆႉလီငၢမ်းဝႃႈ ၵၢၼ်တီႉၶင်ၵုမ်းထိင်းလုၵ်ႈဢွၼ်ႇဝႆႉၼႆႉ တၵ်းတေလႆႈပဵၼ်တၢင်းလိူၵ်ႈလိုၼ်းသေ တၵ်းတေလႆႈၵုမ်းထိင်းဝႆႉၸူဝ်ႈၶၢဝ်းၵူၺ်းၼႆယူႇ။ လွင်ႈပူင်ပၼ်တၢမ်ႇတၢႆ ႁိုဝ် လွင်ႈၶႃႈသၢႆၸႂ်တၢႆၼႆႉ တၵ်းတေဢမ်ႇလႆႈမီးတေႃႇလုၵ်ႈဢွၼ်ႇၶဝ် ပႅၵ်ႉသမ်ႉၶဝ်ႁဵတ်းမႅၼ်ႈတၢင်းၽိတ်းသင်ၵေႃႈယဝ်ႉ။ ႁူၵ်း ၵၢၼ်ပူတ်းပွႆႇပၼ်လုၵ်ႈဢွၼ်ႇ ၸိူဝ်းၵဵဝ်ႇၶွင်ႈၸွမ်းတပ်ႉသိုၵ်းႁဝ်းၶႃႈၼႆႉ တေၸတ်းႁဵတ်းပၼ်ႁႂ်ႈလွတ်ႈၽေးႁူမ်ႇလူမ်ႈလီငၢမ်း ၵႃႈၼင်ႇပွင်ပဵၼ်လႆႈ လူၺ်ႈသၢၼ်မိုဝ်းၸွမ်းၽူႈလူင်ႉလႅၼ်ႇ ၽၢႆႇၵၢၼ်ၵႅတ်ႇၶႄၵၢင်လုၵ်ႈဢွၼ်ႇၶဝ်။ ၸဵတ်း တေသိုပ်ႇၶတ်းၸႂ်ၽိူမ်ႉထႅမ်ပၼ် တၢင်းလူဝ်ႇလုၵ်ႈဢွၼ်ႇ ၼႂ်းၼႃႈတီႈႁဝ်းၶႃႈ မိူၼ်ၼင်ႇ ၵၢၼ်လုမ်းလႃးလႄႈ ၵၢၼ်ပူၵ်းတင်ႈတူဝ်ၵဝ်ႇၶဝ်ၶိုၼ်း လူၺ်ႈတၢင်းၸွႆႈထႅမ် ၸုမ်းႁဵတ်းၵၢၼ်ၼိူဝ်ၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းလႄႈ ၸုမ်းပူၵ်းပွင်ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ မုၼ်းလႅင်းၶဝ်ၼၼ်ႉယူႇယဝ်ႉ။ ယိူင်းထိုင် တႃႇႁႂ်ႈလွင်ႈတုမ်ႉယွၼ်ႈတေႃႇလုၵ်ႈဢွၼ်ႇၸိူဝ်းၼႆႉ တေဝွတ်ႈဝၢႆးႁၢႆၵႂႃႇၼၼ်ႉသေ ႁဝ်းၶႃႈ ၵႃႈ တေၶိုင်သၢင်ႈပၼ်လုၵ်ႈဢွၼ်ႇၶဝ် တႃႇတေလႆႈမီးၶဝ်ႈၼမ်ႉတၢင်းၵိၼ်ၸွမ်းလွင်ႈၵိုင်ႇငၢမ်ႇ ပၢႆးယူႇလီ ႁူမ်ႈပႃးတင်းၵၢၼ်ၵမ်ႉၸွႆႈပၢႆးၸႂ် ပၢႆးပိင်ႇၺႃႇ ၸွမ်းၼင်ႇလွင်ႈပွင်ပဵၼ်လႆႈသေဢမ်ႇၵႃး တေလႆႈသၢင်ႈပၼ်ၶၢဝ်းယၢမ်းသုၼ်ႇတူဝ်ၶဝ်လႄႈ ၵၢၼ်တူင်ႉၼိုင် ၵဵဝ်ႇလူၺ်ႈလွင်ႈၾိင်ႈထုင်းၶိူဝ်းၵူၼ်းၽႂ်မၼ်း ၶႃႈ တေၶိုင်သၢင်ႈပၼ် ၵၢၼ်ၵႅတ်ႇၶႄႁႄႉၵင်ႈ လွင်ႈႁုၵ်ႉႁၢႆႉ ၵဵဝ်ႇလူၺ်ႈလွင်ႈၵၼ်ႉၸၼ်လူလၢႆလႄႈ လွင်ႈတဵၵ်းတဵင်ပေႉၵိၼ်ၸိူဝ်းၼႆႉယူႇ။ ငႃး တေၶိုင်သၢင်ႈပၼ် ၵၢၼ်ၵမ်ႉၸွႆႈလုၵ်ႈဢွၼ်ႇ ၸိူဝ်းလူဝ်ႇလွင်ႈတၢင်းၵမ်ႉၸွႆႈၸိူဝ်းၼၼ်ႉ ၸွမ်းလူၺ်ႈၼမ်ႉၸႂ်ၸိုၼ်ႈၸၢင်ႇယူႇ။ ၸႃႉ တေၵမ်ႉၸွႆႈပၼ် ၸုမ်းႁဵတ်းၵၢၼ် ၵၢၼ်ၸွႆႈတူၺ်းထႅမ်ၵၼ် လူၺ်ႈၼမ်ႉၸႂ်ၵူၺ်းၶဝ် တႃႇတေလႆႈၶိုင်ပွင်ပၼ်လုၵ်ႈဢွၼ်ႇၶဝ် ႁႂ်ႈၶိုၼ်းလႆႈမိူဝ်းယူႇ ဢုၼ်ႇဢူၵ်းဢုၼ်ႇၸႂ် ၸွမ်းမုင်ႉႁေႃႁိူၼ်းၽႂ်မၼ်းယူႇ။ သႃႇ တေငိူင်ႉဝႄႈ ၵၢၼ်ၸႂ်ႉတိုဝ်း ႁူင်းႁဵၼ်း ပုၼ်ႈတႃႇၶိုင်သၢင်ႈၵၢၼ်သိုၵ်းသေဢမ်ႇၵႃး ဢွင်ႈတီႈလုၵ်ႈဢွၼ်ႇၶဝ် ၸႂ်ႉတိုဝ်းသေႇသေႇၼၼ်ႉၵေႃႈ တေငိူင်ႉဝႄႈယူႇ။ ပႅတ်ႇ တေပိုၼ်ဢွၵ်ႇၶေႃႈပူင်လႄႈ ၶေႃႈပိုၼ်ၽၢဝ်ႇ ပိူဝ်ႈတႃႇႁွင်ႈၵၢၼ် ၵၢၼ်မိူင်း ၽူႈၵွၼ်းတပ်ႉႁဝ်းၵူႈၵေႃႉလႄႈ ၵူၼ်းသိုၵ်းႁဝ်းၵူႈၵေႃႉ တေဢဝ်သႂ်ႇၸႂ် ၽေႃႇၼမ်ႉၼႄတူဝ် တိုဝ်းၵမ်ၶိုင်သၢင်ႈ ၸွမ်းၼင်ႇၶေႃႈတိုဝ်းၵမ်ႁဝ်းမီးဝႆႉၼၼ်ႉယူႇ။ လိူဝ်ၼၼ်ႉ ၵၢၼ်ပိုၼ်ၽႄႈၶၢဝ်ႇငၢဝ်းၶေႃႈမုၼ်းလႄႈ ၵၢၼ်ပၼ်တၢင်းႁူႉ ဢမ်ႇၼၼ် ပၼ်ပၢင်သွၼ်ၸိူဝ်းၼႆႉၵေႃႈ တေၸတ်းႁဵတ်းပၼ်ယူႇ။ ဢိင်ၼိူဝ်ၵၢၼ်ၽေႃႇၼမ်ႉၼႄတူဝ် တိုဝ်းၵမ်ၶိုင်သၢင်ႈၸွမ်းၶေႃႈမၵ်းမၼ်ႈတိုဝ်းၵမ်ႁဝ်းၼႆႉ ၽူႈပူင်ၵၢၼ်သိုၵ်းလႄႈ ၽူႈမီးၸၼ်ႉၶဝ် တၵ်းတေလႆႈဢဝ်ပုၼ်ႈၽွၼ်းၼိူဝ် လွင်ႈတၢင်းႁဵတ်းသၢင်ႈ လုၵ်ႈၼွင်ႉတပႄးၽႂ်မၼ်း သင်ၵိူတ်ႇပဵၼ်မႃး လွင်ႈပူၼ်ႉပႅၼ်မၢႆမီႈ ဢမ်ႇၼၼ် ၶေႃႈတိုဝ်းၵမ်ၼႆႉၼႆၸိုင် ႁဝ်းၶႃႈ ၸတ်းၵၢၼ်ၵမ်းသိုဝ်ႈ တေၵူတ်ႇထတ်းသေ ဢဝ်တၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈ ဢၼ်ၵူႈၸိုင်ႈမိူင်း တိုဝ်းၵမ်ဝႆႉၼႆႉယူႇ။ ၵဝ်ႈ တေပိုတ်ႇပၼ်တၢင်း ၸုမ်းၵျီႇၼီႇဝႃႇၶေႃးလႄႈသင် ၸုမ်းၼႂ်းမိူင်း ၼွၵ်ႈမိူင်း ဢမ်ႇၼၼ် ၸုမ်းၵူႈၸိုင်ႈမိူင်းလႄႈသင် ၸုမ်းၸိူဝ်းဢၼ်ႁဵတ်းၵၢၼ်ၼိူဝ် ၵၢၼ်ၵႅတ်ႇၶႄႁႄႉၵင်ႈလုၵ်ႈဢွၼ်ႇၶဝ်ၸိူဝ်းၼႆႉ ႁႂ်ႈလႆႈႁူမ်ႈသၢင်ႈပႃးၼႂ်း ၵၢၼ်လူလွမ်ပႂ်ႉပႃးလႄႈ ၵၢၼ်ငွႆးတူၺ်းၼိူဝ် ၵၢၼ်ၽေႃႇၼမ်ႉၼႄတူဝ် ႁဵတ်းသၢင်ႈၸွမ်း ၶေႃႈတိုဝ်းၵမ်ႁဝ်းၼႆႉယူႇ။ ၼႂ်းၵၢၼ်လူလွမ်ပႂ်ႉပႃးလႄႈ ၵၢၼ်ငွႆးတူၺ်းၼႆႉ ၶဝ်ႈပႃးဝႆႉမႃး ၶဝ်ႈပႃးဝႆႉ ၵၢၼ်မႃးဢႅဝ်ႇလႄႇလဵပ်ႈႁဵၼ်းလႄႈ ၵၢၼ်ထတ်းတူၺ်းၸိူဝ်းၼႆႉယူႇ။ လိူဝ်ၼၼ်ႉ ၽၢႆႇၸုမ်းႁဝ်းၶႃႈသမ်ႉ တေလႆႈၵမ်ႉထႅမ်ပၼ်ၶေႃႈမုၼ်းလႄႈ တေလႆႈတၢင်ႇၽိုၼ်လိၵ်ႈလၢႆးငၢၼ်းပၼ် ၼင်ႇႁိုဝ် တေမီးလွင်ႈၸႅင်ႈလႅင်းတေႃႇၵၼ်ၼၼ်ႉယဝ်ႉ။ 10 ၶေႃႈမၵ်းမၼ်ႈတိုဝ်းၵမ်ၼႆႉ ပဵၼ်လွင်ႈတၢင်းၶိုပ်ႈၼႃႈဢၼ်ၼိုင်ႈ ဢၼ်ပိုတ်ႇၵႂၢင်ႈပၼ် လွင်ႈတိုဝ်းၵမ်ၼႂ်းလွၵ်းလၢႆးႁဵတ်းသၢင်ႈ ၸွမ်းၼင်ႇပိူင်ၽၢင် ၵုင်ႇသၢင်ႈသဝ်းၵူၼ်း ၵုင်ႇသိၵ်ႉၶႃႇၵူၼ်း ပိူင်လူင်မၼ်း မၢႆမီႈၵဵဝ်ႇလူၺ်ႈ ၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းလႄႈ မၢႆမီႈသုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ၵူႈၸိုင်ႈမိူင်းတိုဝ်းၵမ်ၼႆႉယူႇ။ လိူဝ်သေၼၼ်ႉၵႃႈ ၶေႃႈမၵ်းမၼ်ႈတိုဝ်းၵမ်ဢၼ်ၼႆႉ ယင်းၵမ်ႉထႅမ်ဢီးသူၼ်းပၼ်ပႃး ႁႂ်ႈမီးလွင်ႈၼပ်ႉထိုဝ်ၼိူဝ် သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇလႄႈ ၵၢၼ်ၵႅတ်ႇၶႄႁႄႉၵင်ႈလုၵ်ႈဢွၼ်ႇ ၼႂ်းၼႃႈတီႈတူင်ႉၼိုင်ႁဝ်းၶႃႈသေဢမ်ႇၵႃး ၼႂ်းၼႃႈၵၢၼ်ႁုၼ်ႈမုၼ်းၼိူဝ် ၵၢၼ်ၸွႆႈထႅမ်ၵၼ် လူၺ်ႈၼမ်ႉၸႂ်ၵူၼ်းၸိူဝ်းၼႆႉၵေႃႈ ႁူမ်ႈပႃးယူႇယဝ်ႉ။ 11 ၶေႃႈမၵ်းမၼ်ႈတိုဝ်းၵမ်ၽိုၼ်ၼႆႉ တၵ်းတေဢမ်ႇလႅၵ်ႈလၢႆႈ ၸၼ်ႉထၢၼ်ႈတပ်ႉသိုၵ်းႁဝ်း ၸွမ်းၼင်ႇတွၼ်ႈလိၵ်ႈၶေႃႈမၢႆ 3 ဢၼ်ပႃးၼႂ်းလိၵ်ႈၵိၼ်ၵႅၼ်ႇ ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်း ပီ 1949 လိူၼ်ဢေႃးၵၢတ်ႉ 12 ဝၼ်းၼၼ်ႉ။ 12 လွင်ႈဝႃႈ ႁဝ်းတိုဝ်းၵမ်ၸွမ်း ၶေႃႈမၵ်းမၼ်ႈတိုဝ်းၵမ်ၼႆႉယူႇႁိုဝ် ဢမ်ႇတိုဝ်းၵမ်ၸွမ်း ဢၼ်ဝႃႈၼၼ်ႉ သင်ဝႃႈ ၸုမ်းၵျီႇၼီႇဝႃႇၶေႃးၶဝ် ၶႂ်ႈပိုၼ်ၽၢဝ်ႇၸိုင် မီးသုၼ်ႇႁဵတ်းလႆႈယူႇၼႆ ႁဝ်းၶႃႈလႆႈႁူႉထိုင်ဝႆႉယူႇ။ 13 ႁဝ်းၶဝ်မီးၵၢင်ၸႂ် ၶႂ်ႈႁူၺ်းဢဝ် ၽူႈယိပ်းၵွင်ႈၵၢင်ႇတၢင်ႇၸိူဝ်း ၶဝ်ႈၸႂ်တိုဝ်းၵမ်ၸွမ်း ၶေႃႈမၵ်းမၼ်ႈတိုဝ်းၵမ်ၼႆႉယူႇသေ တေၶတ်းၸႂ်သိုပ်ႇႁဵတ်းသၢင်ႈၵႂႃႇ ၼိူဝ်ၵၢၼ်ၼႆႉယူႇ။ 14 ယူႇတီႈၸုမ်းႁဝ်းသေ မၵ်းမၼ်ႈပိုၼ်ၽၢဝ်ႇဝႃႈ ၶေႃႈတိုဝ်းၵမ်ႁဝ်း ၼိူဝ်လုၵ်ႈဢွၼ်ႇလႄႈ လွင်ႈၶွင်ႉၶမ်တိုၵ်းယိုဝ်းၵၼ်ၼႆႉ တေပဵၼ်ပိူင်လဵဝ်ၵၼ်တင်း ၶေႃႈမၵ်းမၼ်ႈတိုဝ်းၵမ် ဢၼ်ႁဝ်းၶႃႈလူင်းလၢႆးမိုဝ်းဝႆႉ။ 15 သင်ၸိူဝ်ႉဝႃႈ ၶႂ်ႈသဵတ်ႈထဵင်သေၶေႃႈၶေႃႈ ၼႂ်းၶေႃႈမၵ်းမၼ်ႈတိုဝ်းၵမ်ၼႆႉၸိုင် ၶေႃႈသဵတ်ႈထဵင်ႁဝ်းၼၼ်ႉ တေလႆႈမႅၼ်ႈငၢမ်ႇ ၸွမ်းၼင်ႇမၢႆမီႈ ၵၢၼ်ၸွႆႈတူၺ်း ၵၢၼ်လူၺ်ႈၼမ်ႉၸႂ်ၵူၼ်းလႄႈ မၢႆမီႈသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၼၼ်ႉယူႇ။ ၶေႃႈတႅပ်းတတ်းၵမ်းလိုၼ်းသုတ်း ၼိူဝ်ၶေႃႈသဵတ်ႈထဵင်တႄႉ တေဢိင်ၼိူဝ်ၸုမ်းၵျီႇၼီႇဝႃႇၶေႃးၵူၺ်း။ 16 ၶေႃႈမၵ်းမၼ်ႈတိုဝ်းၵမ်ဢၼ်ၼႆႉ တၵ်းတေလႆႈၸႂ်ႉတိုဝ်းၵမ်းသိုဝ်ႈ ဝၢႆးသေလူင်းလၢႆးမိုဝ်း ၸွမ်းလူင်ပွင်ၸိုင်ႈၵျီႇၼီႇဝႃႇယဝ်ႉၼၼ်ႉ လူင်ပွင်ၸိုင်ႈၵျီႇၼီႇဝႃႇၼႆႉ တေပဵၼ်ၽူႈၵေႃႉပႂ်ႉပႃး ပိုၼ်လိၵ်ႈၶေႃႈမၵ်းမၼ်ႈတိုဝ်းၵမ်ၼႆႉယူႇၶႃႈ။ ဝၼ်းထီႉလူင်းလၢႆးမိုဝ်း ဝၼ်းထီႉ 16 လိူၼ်ထူၼ်ႈ 11 ၼႂ်းပီ 2019 ၶႃႈ။ ဢေႃႈၶႃႈ ဝၼ်းထီႉလူင်းလၢႆးမိုဝ်း ပဵၼ်ဝၼ်းထီႉ 26 လိူၼ်ထူၼ်ႈ 11 ပီ 2019 ၶႃႈ။ ၶႃႈ။ ဢေႃႈၶႃႈ ၽူႈမီးပုၼ်ႈၽွၼ်းႁဝ်းၶႃႈ လႆႈမႃးလူဢၢၼ်ႇၼႄၵႂႃႇ ၵဵဝ်ႇလူၺ်ႈလွင်ႈ ၼႂ်းပၢင်လူင်းလၢႆးမိုဝ်း ၶေႃႈလႆႈၸႂ်ၵႅတ်ႇၶႄ ၽေးပၼ်လုၵ်ႈဢွၼ်ႇ ၼႂ်းၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ၼႂ်းၸုမ်းၵျီႇၼီႇဝႃႇၶေႃးၼႆၶႃႈဢေႃႈ။ ၵွပ်ႈၼၼ်လႄႈ ၼႂ်းၶပ်ႉမၢႆႁူၵ်းႁဝ်းၶႃႈၵေႃႈ ထိုင်မႃးယဝ်ႉၼႆ ယွၼ်းၽိတ်ႈမွၵ်ႇဢဝ် ႁူဝ်ပေႃႈလူင်လႄႈတင်း ၽူႈတၢင်တူဝ်ၼႂ်းၸုမ်းၵျီႇၼီႇဝႃႇၶေႃး ဢဝ်တီႈယူႇတႃႇႁူမ်ႈလူင်းလၢႆးမိုဝ်းၼႆၶႃႈ။ ယွၼ်းၽိတ်ႈမွၵ်ႇၶႃႈ။ นี่นะครับ จะเป็นพิธีลงนามความร่วมมือ นำโดยพลเอกยอดศึก ประธานสภากอบกู้และฟื้นฟูรัฐฉาน และก็ประธานองค์กรเจนีวาคอร์ครับ ไฟสปอตไลท์เบาๆ หน่อย ไฟมันแรงเกิน ไฟนะ อยู่ไฟหรือถอยหลังหน่อยก็ได้ อยู่ก็ได้ใช่ไหม ဢေႃႈၶႃႈ ယွၼ်းသဵင်တူပ်းမိုဝ်းၵၼ်ၼႆၶႃႈ။ ၼႂ်းၶပ်ႉမၢႆႁဝ်းၶႃႈ ပၢင်လူင်းလၢႆးမိုဝ်း ၶေႃႈလႆႈၸႂ် ၵႅတ်ႇၶႄၽေးပၼ်လုၵ်ႈဢွၼ်ႇ ၼႂ်းၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ၸုမ်းၸီႇၼီႇဝႃႇၶေႃး ၸွမ်းၼႂ်းၶပ်ႉမၢႆႁူၵ်းၼၼ်ႉ ၼႂ်းတၢင်တူဝ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူဝ်ပဝ်ႈလူင်ၶႃႈလႄႈ တင်းၽူႈတၢင်တူဝ် ၼႂ်းၸုမ်းၸီႇၼီႇဝႃႇၶေႃး လႆႈလူင်းလၢႆးမိုဝ်းႁူမ်ႈၵၼ်ၵႂႃႇ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈ။ သိုပ်ႇမႃးထႅင်ႈ ၼႂ်းၶပ်ႉမၢႆၸဵတ်း ႁူဝ်ပဝ်ႈလူင် မွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်လူင်းလၢႆးမိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ၼႂ်းၸုမ်းၸီႇၼီႇဝႃႇၶေႃးၼႆၶႃႈ။ ယွၼ်းပဵၼ်မွၵ်ႇၶႃႈ။ ความร่วมมือระหว่าง RCSS กับองค์กรเจนีวาคอร์นั้น ถือว่าเป็นการเสร็จพิธีลงเรียบร้อยนะครับ เดี๋ยวพลเอกเจ้ายอดศึกจะกล่าวกับประชาชนที่อยู่บนกองบัญชาการทหารสูงสุด ႁဝ်းၶႃႈၵေႃႈ မိူဝ်ႈၵႆႈၶႃႈ လၢတ်ႈယၢဝ်းဢိတ်းၵၼ်ၼႃႇ၊ ၵမ်းၼႆႉ လၢတ်ႈပွတ်းပွတ်းၵၼ်။ ၵၢၼ်လူင်းလၢႆးမိုဝ်းႁဝ်းၶႃႈ ပုၼ်ႈတႃႇ ၵႅတ်ႇၶႄၽေးလုၵ်ႈဢွၼ်ႇ ဢၼ်ႁဝ်းၶႃႈႁူမ်ႈၵၼ်တင်း ၸီႇၼီႇဝႃႇၶေႃးလႄႈ ၵူႈၸုမ်းၸုမ်း ဢၼ်ယူႇတၢင်းၼွၵ်ႈမိူင်း ဢူင်းၵၢၼ်ႇ လွတ်ႈလႅဝ်းၼၼ်ႉ ယဝ်ႉတူဝ်ႈလီငၢမ်းယဝ်ႉ။ ဢၼ်ႁဝ်းၶႃႈလူင်းလၢႆးမိုဝ်းတီႈၼႆႈၼၼ်ႉ တီႈလွႆတႃႈလႅင်းၼႆႉ ပဵၼ်ပၼႃႇမမၼ်းၼႆၶႃႈ၊ ပဵၼ်ၶူဝ်လႆမၼ်းၵူၺ်း။ ဢၼ်တေလႆႈလူင်းလၢႆးမိုဝ်းပဵၼ်တၢင်းၵၢၼ်ၼၼ်ႉ တူဝ်ၶႃႈႁဝ်း တေလႆႈၵႂႃႇမိူင်းသဝိတ်ႉ သဝိတ်ႉသႃႇလႅၼ်ႇ သေလႄႈ ၵၢၼ်လူင်းပဵၼ်တၢင်းၵၢၼ် လူင်ပွင်ၸိုင်ႈ သမ်ႉမႃးပဵၼ် သၢၵ်ႈသေႇ ႁူႉႁၼ်မႃးၸွမ်းထႅင်ႈ။ ဢၼ်ၼႆႉပဵၼ်ထႅင်ႈ ၵိုတ်းထႅင်ႈၶၼ်ႈတွၼ်ႈၼႆႉ။ ၵွပ်ႈၼႆလႄႈ ၶႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း လႄႈ ၽူႈႁၵ်ႉၸိူဝ်ႉၶိူဝ်းႁဝ်း မုင်ႈမွင်း ၽွၼ်းမၼ်း ၽွၼ်းလီမၼ်း တႃႇၶၢဝ်းတၢင်းၼႃႈ။ ႁဝ်းၶႃႈလူင်းလၢႆးမိုဝ်းယဝ်ႉ ဢမ်ႇယဝ်ႉတီႈႁဝ်းၶႃႈလူင်းလၢႆးမိုဝ်းၼႆၵူၺ်း။ ႁဝ်းၶႃႈတေလႆႈ တင်ႈတႄႇဢဝ် ဝိၼႃးထီးၼႆႉ ၵေႃႈတႃႇတၢင်းၼႃႈ ႁဝ်းၶႃႈတေလႆႈ ဢွၼ်ၵၼ်ဢဝ်ပုၼ်ႈၽွၼ်း ဢမ်ႇဝႃႈတပ်ႉၸုမ်းလႂ် ဢမ်ႇဝႃႈတပ်ႉၵွင်လႂ် ဢမ်ႇဝႃႈဢုပ်ႉပိူင်ႇတီႈလႂ် တေလႆႈဢွၼ်ၵၼ် ဢဝ်ပုၼ်ႈၽွၼ်း ၶိုၼ်ႈထတ်းတူၺ်း ၼႂ်းတပ်ႉသိုၵ်းႁဝ်းၼႆႉ ဢသၢၵ်ႈ 18 လူင်းတႂ်ႈ ၸွင်ႇမီး ႁႂ်ႈဢွၼ်ၵၼ်ထတ်း။ သင်ဝႃႈမီးယူႇၼၼ်ႉ ႁႂ်ႈလႆႈဢွၼ်ၵၼ် သူင်ႇၶိုၼ်ႈမိူဝ်းတီႈပေႃႈမႄႈၶဝ်။ ပေႃးၶဝ်ဢမ်ႇၶႂ်ႈမိူဝ်း ႁႂ်ႈသူင်ႇမႃးတီႈငဝ်ႈၸိုင်ႈႁဵၼ်း ႁႂ်ႈလႆႈႁဵၼ်းၼႂ်းႁူင်းႁဵၼ်း။ ဢသၢၵ်ႈ 18 19 ၵႂႃႇယဝ်ႉ ၸင်ႇႁႂ်ႈၶဝ်ႈၼႂ်းတပ်ႉသိုၵ်းၼႆႉ ႁဝ်းၶႃႈတေလႆႈႁဵတ်းသၢင်ႈၵႂႃႇၵမ်းလဵဝ်။ ပီ 2020 ပီ 2020 ႁဝ်းၶႃႈတေမီးၸုမ်းၵူတ်ႇထတ်း ၵူၼ်းလူင်တီႈငဝ်ႈၸိုင်ႈ လႄႈ ၸီႇၼေႇဝႃႇၵေႃႈ တေလႆႈလူင်းၵူတ်ႇထတ်းၵူႈတပ်ႉၸုမ်း။ ၼႂ်းတပ်ႉၸုမ်းႁဝ်းၶႃႈမီးယူႇ ၼႂ်းမိူင်းတႆးႁဝ်းၶႃႈၵူႈတီႈၼႆႉ တေလႆႈလူင်းၵူတ်ႇထတ်းၵူႈတပ်ႉၸုမ်း ယႃႇႁႂ်ႈမီး။ ပေႃးဝႃႈႁဝ်းၶႃႈ တင်ႈၸႂ်ဢဝ်မိူဝ်ႈၽုၵ်ႈၼႆႉၵႂႃႇၼႆႉ ယူႇတီႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တေမီးလိၵ်ႈသင်ႇလူင်းၵူႈၸုမ်းၸုမ်း ႁႂ်ႈလႆႈႁဵတ်းသၢင်ႈၵႂႃႇၵမ်းလဵဝ် ဝႃႈၼႆ။ မိူဝ်ႈၽုၵ်ႈၼႆႉ ဢွၵ်ႇၵႂႃႇတီႈသင်ႇၵမ်းလဵဝ်ဢႃႈ။ ဢၼ်ၼႆႉ ၶႃႈႁႂ်ႈႁပ်ႉႁူႉၵၼ်ဝႆႉၶႃႈၼႆ။ မိူဝ်ႈၽုၵ်ႈၵဝ်ၶႃႈလႆႈတႅမ်ႈလိၵ်ႈသၢႆလူမ်း ဢွၵ်ႇၵႂႃႇတီႈသင်ႇၵႂႃႇၵမ်းလဵဝ် ႁႂ်ႈလႆႈၶိုၼ်းထတ်းၶိုၼ်း။ သင်ဝႃႈပီ 2020 ၸုမ်းၸီႇၼေႇဝႃႇၶေႃး ၸုမ်း ILO လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈၵၼ်လူင်းထတ်းၵူႈတပ်ႉၸုမ်း ယင်းတိုၵ်ႉမီးလုၵ်ႈဢွၼ်ႇယူႇ လုၵ်ႈဢွၼ်ႇဢသၢၵ်ႈ 18 လူင်းတႂ်ႈ ပေႃးၼႆၸိုင် ၽူႈၵွၼ်းတပ်ႉၸုမ်းၼၼ်ႉ တေလႆႈႁပ်ႉပုၼ်ႈၽွၼ်း။ ၽူႈၵွၼ်းတပ်ႉၸုမ်းၼၼ်ႉ မီးတၢင်းၽိတ်း ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈမေႃလၢတ်ႈၶေႃႈၵႂၢမ်း ပိၵ်ႉပၢင်လူင်းလၢႆးမိုဝ်းၵႂႃႇ ဝၼ်းၼႆႉ မႅၼ်ႈၼႆၶႃႈ မႂ်ႇသုင်ၶႃႈ။ ႁူဝ်ၼႃႈၸီႇၼေႇဝႃႇၶေႃး ဢၼ်ၼႆႉ ႁူႉၸၵ်းၵၼ်တႃႇသေႇၶႃႈ ၼႆႉၼႃႇ ပၼ်ၼႆႉ။ Thank you, Mr. Chairman. Thank you, leaders. Thank you, Alain, for coming all the way from Switzerland. ၶွပ်ႈၸႂ်ထိုင် ႁူဝ်ပဝ်ႈလူင်ႁဝ်းလႄႈ ၶွပ်ႈၸႂ်ထိုင် ၽူႈဢွၼ်ႁူဝ် RCSS ၵူႈၵေႃႉလႄႈ ၶွပ်ႈၸႂ်ထိုင်ပႃး ၽူႈဢွၼ်ႁူဝ် ၸုမ်းၸိၼ်ႇၼီႇဝႃႇၶေႃးႁဝ်း ဢၼ်တေမႃးႁွတ်ႈထိုင်တီႈၼႆႈၶႃႈ။ It is a real momentous occasion to have this deed of commitment signed after some 6 years of working towards this evening. Sorry, again. ၶဝ်ႈမႃးတီႈၶႃႈၼေႃႈ။ ဝၢႆးသေႁဵတ်းၵၢၼ်ႁူမ်ႈ သၢၼ်မိုဝ်းႁူမ်ႈၵၼ်ႁဵတ်းၵၢၼ် ၸွမ်းမႃး လၢႆလၢႆပီၼႆႉၼႆ လႄႈၵေႃႈ တီႈဢၼ်လႆႈလူင်းလၢႆးမိုဝ်းၶေႃႈမၵ်းမၼ်ႈတိုဝ်းၵမ်ၼႆႉၵေႃႈ ၼႆႉၼႆႉပဵၼ် ၶၵ်ႉတွၼ်ႈဢၼ်လမ်ႇလွင်ႈတႄႉတႄႉလႄႈ ဢၼ်လီတႄႉတႄႉၼႆၶႃႈၼေႃႈ။ ဢၼ်မီး ဢၼ်လီတႄႉတႄႉၶႃႈ။ And it was a special opportunity to share this publicly with all of you as a precursor to the Shan New Year celebration. လႄႈၵေႃႈ တီႈဢၼ်ၼိူဝ် တီႈလႆႈလူင်းလၢႆးမိုဝ်းၶေႃႈမၵ်းမၼ်ႈတိုဝ်းၵမ်ၼႆႉ တီႈဢၼ်လႆႈမႃးပိုၼ်ၽၢဝ်ႇၼႄပီႈၼွင်ႉႁဝ်းၶဝ်ၵူႈၵေႃႉၼႆႉ ပဵၼ်မိူဝ်ႈၽွင်းပီမႂ်ႇတႆးၼႆႉၶႃႈၼေႃႈ လႆႈမႃးပိုၼ်ၽၢဝ်ႇၸိူင်ႉၼႆၼႆႉ ပဵၼ်တိုဝ်ႉတၢင်းဢၼ်လီတႄႉတႄႉၶႃႈ။ So now that we have all had a chance to witness this, to understand what has been agreed, and we all very much look forward to implementing this agreement. ယွၼ်ႉပိူဝ်ႈၼၼ်လႄႈ ၵွပ်ႈပိူဝ်ႈလႆႈမႃးပိုၼ်ၽၢဝ်ႇၸိူင်ႉၼႆယဝ်ႉလႄႈ ၵူႈၵေႃႉၵေႃႈ လႆႈႁၼ်ၸွမ်းႁႄ ပဵၼ်သၢၵ်ႈသေႇၸွမ်းႁႄၵေႃႈ လႄႈၵေႃႈ ႁဝ်းၶဝ်မုင်ႈမွင်းတႃႇတေ ၽေႃႇၼမ်ႉၽေႃႇတူဝ် ၶေႃႈမၵ်းမၼ်ႈတိုဝ်းၵမ်ၼႆႉ မိူဝ်းၼႃႈၶႃႈ။ And with that said, I just want to say thank you very much one more time to the chairman, to all of you for taking part in this event, and wish you a very happy new year. လႄႈၵေႃႈ ၵမ်းလိုၼ်းသုတ်းၶႃႈ ၶႂ်ႈၶိုၼ်းယွၼ်းၶွပ်ႈၸႂ်ထိုင် ႁူဝ်ပဝ်ႈလူင်ႁဝ်းထႅင်ႈလႄႈ ယဝ်ႉၵေႃႈ ၽူႈဢွၼ်ႁူဝ် RCSS ၶဝ်တင်းသဵင်ႈ ယဝ်ႉၵေႃႈ ၽူႈယႂ်ႇၵူၼ်းလူင်ၶဝ်တင်းသဵင်ႈလႄႈ ပီႈၼွင်ႉၸိူဝ်းမႃးၶဝ်ႈပွႆးၶဝ်တင်းသဵင်ႈလႄႈ ၶႂ်ႈလၢတ်ႈထိုင်ဝႃႈ မႂ်ႇသုင်ပီမႂ်ႇၵူႈၵေႃႉၼႆၶႃႈ။ ၸုမ်းၼမ်ၼမ်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ထိုင်မႃး ၶပ်ႉမၢႆႁဝ်းၶႃႈ တွၼ်ႈထၢႆႇႁၢင်ႈ ၵိုတ်းၵၼ်ပဵၼ်တီႈမၢႆတွင်းၼႆၶႃႈဢေႃႈ။ ၼႂ်းႁူဝ်ပဝ်ႈ ၼႂ်းၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ၼႂ်းၽူႈယႂ်ႇၵူၼ်းလူင်လႄႈတင်း ၼႂ်းၸုမ်းၸီႇၼီႇပႃႇၶေႃးၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈတေထၢႆႇတၢင်းတႂ်ႈၼၼ်ႉၼႆ မၼ်းတေဢမ်ႇႁၼ်ၼႃႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈယွၼ်းၽိတ်ႈမွၵ်ႇဢဝ် ၼႂ်းၽူႈယႂ်ႇၵူၼ်းလူင်ႁဝ်းၶႃႈလႄႈတင်းၼႂ်းၸုမ်းၸီႇၼီႇပႃႇၶေႃးၶႃႈ ႁႂ်ႈလႆႈၶိုၼ်ႈမႃးတၢင်းၼိူဝ်ၼႆၶႃႈ။ ႁဝ်းၶႃႈတေထၢႆႇႁူမ်ႈၵၼ်ၵႂႃႇ တေလႆႈႁၼ်ၼႃႈၸႅင်ႈလႅင်းၼႆၶႃႈဢေႃႈ။ ครับ ล่าสุดก็เสร็จพิธีการลงนามแล้ว เดี๋ยวก็จะมีการถ่ายรูปร่วมกันนะครับ ซึ่งเดี๋ยวก็หลังจากนี้ก็จะมีพิธีวันปีใหม่ เดี๋ยวทางทีมงานไทย PBS ก็จะมาไลฟ์ให้คุณผู้ชมได้ดูอีกรอบนะครับ สำหรับไลฟ์นี้นั้นขอจบการไลฟ์เพียงเท่านี้ก่อนนะครับ สวัสดีปีใหม่พี่น้องชาวไทยใหญ่ทุกท่านครับผม